ဢွၼ်တၢင်းသုတ်း တေလႆႈႁူႉသင် ပိင်ႇၺၢပ်ႈလႄႈ ပရမတ်ႉ ဢၼ်မီးတႄႉၼၼ်ႉ ႁွင်ႉဝႃႈ ပရမတ်ႉ။ ဢၼ်မီးၼၼ်ႉ ႁွင်ႉဝႃႈသင်။ ပရမတ်ႉ။ ဢၼ်ဢမ်ႇမီးသေလႄႈ ႁွင်ႉဢဝ်ၼၼ်ႉ သမ်ႉဝႃႈသင်။ ပိင်ႇၺၢပ်ႈ။ ပိင်ႇၺၢပ်ႈ။ ၸႂ်ႈ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်တၢင်းသုတ်း ပေႃးမႃးတူၺ်းၼိူဝ် ၼႂ်းလေႃးၵလူင်ၸိူဝ်းၼႆႉ ၶၼ်ႇထႃႇလေႃးၵလူင်ၸိူဝ်းၼႆႉ ပေႃးၼႆ ၸိူဝ်း သေတႄႉတႄႉ ယဝ်ႉ ၼိပ်ႉပၢၼ်ႇ မီးလၢႆပႃး။ ၼႆႉပဵၼ် ပရမတ်ႉဢၼ်သေ ၼေႃႈ၊ ပဵၼ်ဢီႈသင်၊ ပရမတ်ႉသဵတ်ႈၸႃႇတယႃး ၼေႃႈ။ ၼႂ်းလေႃးၵလူင်ၸိူဝ်းၼႆႉ ၶၼ်ႇထႃႇလေႃးၵလူင်ၸိူဝ်းၼႆႉ မီးဢၼ်ၼႆႉ ၼေႃႈ။ မႄႈဝႃႈ သေတႄႉတႄႉ ယဝ်ႉ ၼိပ်ႉပၢၼ်ႇ ၼေႃႈ။ ၼႆႉပဵၼ်ပႃႇလိ ၼေႃႈ။ ပေႃးလႆႈပႃႇလိယဝ်ႉ ဝႃႈၼႆ ၵႂၢမ်းတႆးႁဝ်း သမ်ႉဝႃႈဢမ်ႇလႆႈ ပေႃးပွင်ႇၸႂ်ၵေႃႈ မၼ်းႁူႉယဝ်ႉ။ သေၼႆႉ ၵႃႈတီႈၼိူဝ်ၶၼ်ႇထႃႇလူင်ၼႆႉ ၸႂ်ဢၼ်ၸၢင်ႈႁူႉၼၼ်ႉ မီးႁႃႉ ဢမ်ႇမီးႁႃႉ။ ပေႃးဢမ်ႇမီးၸႂ် ဝႃႈၼႆ ၸင်ႇတေၸၢင်ႈႁူႉ။ ၼႆႉမီးတႄႉႁႃႉ ဢမ်ႇမီးတႄႉႁႃႉ။ ဢၼ်မီးတႄႉၼႆႉ တေလႆႈဝႃႈသင်၊ ပရမတ်ႉ ၼေႃႈ။ ပရမတ်ႉ ၸင်ႇမီးၵဝ်၊ ၸင်ႇမီးၽူႈယိင်းၵူၼ်းၸၢႆး၊ ၸင်ႇမီးပုၵ်ႉၵူဝ်ႇသတ်ႉတဝႃႇ။ ဢၼ်မီးတႄႉ မီးဢီႈသင်၊ ၸႂ်။ ၼႆႉပဵၼ်ပရမတ်ႉ။ ဢၼ်ဝႃႈ ပုၵ်ႉၵူဝ်ႇ ၽူႈယိင်းၵူၼ်းၸၢႆး ၵဝ်မႂ်း ဢၼ်ဝႃႈၼၼ်ႉ ပိင်ႇၺၢပ်ႈ ၼေႃႈ။ ပူႇၼၼ်ႉ ၼၢႆးၼႆႉ ဢၢႆႈၼၼ်ႉ ဢေးၼႆႉ ၸိူဝ်းၼၼ်ႉ ႁွင်ႉဝႃႈသင်၊ ပိင်ႇၺၢပ်ႈ ၼေႃႈ။ ပိင်ႇၺၢပ်ႈ ပေႃးမႃးႁႃပရမတ်ႉမၼ်း ပေႃးၼႆ သေ မီးၸႂ်။ သေတႄႉတႄႉၼႆႉ တီႈလဵဝ်ၼႆႉ ၼင်ႈထွမ်ႇတြႃး တြႃးဝႃႈသင်ၼႆ ဢမ်ႇႁူႉႁႃႉ။ မၼ်းဝႃႈပႃႇလိႁႃႉ မၼ်းဝႃႈၵႂၢမ်းမၢၼ်ႈႁႃႉ မၼ်းဝႃႈၵႂၢမ်းတႆးႁႃႉၼႆ ဢမ်ႇႁူႉႁႃႉ။ မၼ်းဝႃႈႁူဝ်ႁႃႉ မၼ်းဝႃႈတိၼ်ႁႃႉ မၼ်းဝႃႈမိုဝ်းႁႃႉၼႆ ဢမ်ႇႁူႉႁႃႉ။ ဢၼ်ႁူႉၸွမ်းၵူႈၵမ်းၵူႈၵမ်းၼၼ်ႉ ႁွင်ႉဝႃႈသင်၊ သေတႄႉသေ ၵႂၢမ်းတႆးဝႃႈ ၸႂ်မၢတ်ႈတွင်း။ ၵႂၢမ်းတႆးဝႃႈသင်၊ ပႃႇလိဝႃႈသင်၊ သေတႄႉတႄႉ မီးႁႃႉ ဢမ်ႇမီး။ ပေႃးဢမ်ႇမီးၼႆ ပေႃးၼႆၼႆ ၸင်ႇတေၸၢင်ႈတွင်း။ ဢၼ်ၸၢင်ႈမေႃမၢတ်ႈမေႃတွင်းၼၼ်ႉ ႁွင်ႉဝႃႈ သေတႄႉတႄႉ ၸႂ်မၢတ်ႈၸႂ်တွင်း မီးႁႃႉ ဢမ်ႇမီးႁႃႉ။ ၼႂ်းၵႃႈသေတႄႉတႄႉ ၸႂ်မၢတ်ႈၸႂ်တွင်းၼႆႉ ၸင်ႇမီးၵဝ်မႂ်း၊ ပုၵ်ႉၵူဝ်ႇသတ်ႉတဝႃႇ ၸင်ႇမီး၊ ၽူႈယိင်းၵူၼ်းၸၢႆး ၸင်ႇမီး၊ မီးဢီႈသင်၊ မီးၸႂ်မၢတ်ႈၸႂ်တွင်း ၸႂ်သေတႄႉတႄႉ ၼႆႉ ဢမၢၼ်ႇဢၼ်မီးၼေႃႈ။ ယုၵ်ႉ ဝႃႈၼႆ ယုၵ်ႉၼႆႉ ၵႂၢမ်းတႆးဝႃႈ တူဝ်။ ၵႃႈပဵၼ်တူဝ် တင်းလူင် တဵမ်မႆႉတဵမ်တွၵ်ႇ ၼမ်ႉလိၼ်ႁိၼ်ၽႃ ဢၼ်ပဵၼ်တူဝ်သေၼႆႉ ပဵၼ်ယုၵ်ႉတြႃးလွၼ်ႉလွၼ်ႉ ၼေႃႈ။ ပဵၼ်ဢီႈသင်၊ ယုၵ်ႉတြႃး။ ပေႃးတႃတူၺ်းႁၼ်ယူႇ မူတ်းမူတ်းသဵင်ႈသဵင်ႈၼႆ ပေႃးၼႆ ပဵၼ်ယုၵ်ႉတြႃး ၼေႃႈ။ ၵႂၢမ်းတႆးဝႃႈ တူဝ် ၼေႃႈ။ ၼႂ်းၵႃႈယုၵ်ႉတြႃးတူဝ်လူင်ၼႆႉ ပုၵ်ႉၵူဝ်ႇသတ်ႉတဝႃႇ ၽူႈယိင်းၵူၼ်းၸၢႆး မီးႁႃႉ။ မီးႁႃႉ။ ၵဝ်ၵဝ်မႂ်းမႂ်း မီးႁႃႉ။ မီးႁႃႉ။ ဢမ်ႇမီး။ ဢၼ်မီးတႄႉတႄႉမၼ်း ပေႃးၼႆ ယုၵ်ႉ ၼေႃႈ။ မီးႁႃႉ ဢမ်ႇမီးႁႃႉ။ မီးႁႃႉ။ ဢၼ်ၼႆႉပဵၼ်ဝႃႈ ယုၵ်ႉတြႃး။ ၼိပ်ႉပၢၼ်ႇၼႆႉ ၼႂ်းၵႃႈၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃးလူင်ၼႆႉ တီႈဢၼ်မၼ်းပဵၼ်ႁႄ လူႉႁႄ ၶျုၵ်ႈႁႄ ၶျုၵ်ႈယဝ်ႉ ဢၼ်ဝႃႈၼၼ်ႉ မီးယူႇႁႃႉ။ ဢုပမႃႇမၼ်း ဢၼ်ႁဝ်းႁဵတ်းမႃး မိူဝ်ႈဝႃးတင်းဝၼ်း လွင်ႈၵိၼ် လွင်ႈယမ်ႉ လွင်ႈၵႂႃႇ လွင်ႈပႆ တေႃႇဝၼ်းမိူဝ်ႈၼႆႉ မီးယူႇႁႃႉ။ ဢမ်ႇမီး။ မၼ်းၶျုၵ်ႈၵႂႃႇၼၼ်ႉ ႁွင်ႉဝႃႈဢီႈသင်၊ ၼိပ်ႉပၢၼ်ႇ ၼေႃႈ။ ၶျုၵ်ႈၵႂႃႇ ဢမ်ႇမီးယဝ်ႉ ၼႃႇ။ ၼႆႉပဵၼ်လေႃးၵၼိပ်ႉပၢၼ်ႇ ၼေႃႈ။ ၼႂ်းလေႃးၵလူင်ၼႆႉ ၼႄဝႆႉႁႃႉ၊ ၼႄဝႆႉ။ ဢေႃႈ ၼိပ်ႉပၢၼ်ႇဢၼ်ဝႃႈၼၼ်ႉ ပုၵ်ႉၵူဝ်ႇမီး သတ်ႉတဝႃႇမီး ၽူႈယိင်းၵူၼ်းၸၢႆးမီး မီးသင် ၶျုၵ်ႈငြိမ်းယႃႇ ၼိပ်ႉပၢၼ်ႇ ၸင်ႇဝႃႈ ၵႃႈၼႆႉၼႆႉ ၸင်ႇႁွင်ႉဝႃႈ သေတႄႉတႄႉ ယုၵ်ႉၼိပ်ႉပၢၼ်ႇ။ ၼိပ်ႉပၢၼ်ႇဢၼ်ဝႃႈမီး ၼေႃႈ မီးယဝ်ႉၼႆ။ ဢၼ်ႁဝ်းႁဵတ်းမႃးၸိူဝ်းၼႆႉ ပွၵ်ႈမႃးၸိူဝ်းၼႆႉ လၢတ်ႈမႃးၸိူဝ်းၼႆႉ ၵျႃႉမႃးၸိူဝ်းၼႆႉ တင်းမူတ်းမူတ်းၼႆႉ ၶျုၵ်ႈၸွမ်း ၶျုၵ်ႈၸွမ်း ၶျုၵ်ႈၸွမ်းႁႃႉ၊ ၶျုၵ်ႈၸွမ်းၵႂႃႇတိၵ်းတိၵ်း။ ၵိုတ်းဝႆႉႁႃႉ၊ ၵိုတ်းဝႆႉသင်၊ ၵိုတ်းဝႆႉသင်။ ၼႆႉပဵၼ်ပရမတ်ႉသၽေႃးပိူင်ၼိုင်ႈ ၼေႃႈ။ ၼႆႉပိူင်ၼိုင်ႈ။ ၵမ်းၼႆႉ ၼႂ်းလေႃးၵလူင်ၸိူဝ်းၼႆႉ ပေႃးႁဝ်းလူႇႁဝ်းတၢၼ်း ပေႃးႁဵတ်းၵၢၼ်လီၵုသူဝ်ႇ ႁဝ်းဝႃႈ ၵမ်ႇမေႃးၵ ၽဝေႃးၵ တိတ်ႉထေႃးၵ ဢဝိၸ်ႉၸေႃးၵ ႁွင်ႉဝႃႈသင် ဢေႃးၵတြႃးသီႇပႃး ၼေႃႈ။ ၼႂ်းဢေႃးၵတြႃးသီႇပႃး ဢၼ်ဝႃႈၼၼ်ႉ ပဵၼ်ဢီႈသင်ၼႆ ၵႂၢမ်းတႆးႁဝ်း သင်ႁူႉ ဢမ်ႇႁူႉ။ တႄႉ ပေႃးတၢင်ႇၸွမ်းတူဝ်ဝႃႈ ၵမ်ႇမေႃးၵ ၽဝေႃးၵ တိတ်ႉထေႃးၵ ဢဝိၸ်ႉၸေႃးၵ ဢေႃးၵတြႃးသီႇပႃး ဢီႈသင်ၵေႃႈ ဢမ်ႇႁူႉ။ ပဵၼ်ဢီႈသင်ၵေႃႈ ဢမ်ႇႁူႉ။ ဢေႃးၵ ဢၵေႃး ဢေႃးၵ ၵေႃႈ ဢမ်ႇႁူႉ။ ၵမ်ႇမေႃးၵ ၼႆႉ ၵႃႇမၵုၼ်ႇ ဢႃႇယုင်ႇတြႃး ႁႃႈပႃးလူင်ၼႆႉ ၼေႃႈ မိူၼ်ၼင်ႇၼမ်ႉသမုတ်ႉတရႃႇ ဢၼ်ဢမ်ႇႁၼ်ၶွပ်ႇႁၼ်ႁိမ်းၼၼ်ႉ။ ပေႃးဢမ်ႇႁၼ်ၶွပ်ႇႁၼ်ႁိမ်းၵေႃႈ ၵႂႃႇၵေႃႈ ၸၢင်ႈလီၸၢင်ႈတိုၵ်း ဢမ်ႇတိုၵ်းလႆႈ။ ၼႆႉၵေႃႈ မိူၼ်ၼင်ႇၼၼ် ဢႃႇယုင်ႇ ၵႃႇမၵုၼ်ႇတြႃး ငႃးပႃးလူင်ၼႆႉ တီႈမိူဝ်ႈၵိူတ်ႇပဵၼ်ၵူၼ်းမႃး ၶႂ်ႈၵိၼ် ၶႂ်ႈၼွၼ်း ၶႂ်ႈၵႂႃႇ ၶႂ်ႈပႆ ၶႂ်ႈႁဵတ်း ၶႂ်ႈသၢင်ႈ ၶႂ်ႈပွင် ၶႂ်ႈလႆႈ လွင်ႈလီဢိၵ်ႇလွင်ႈၸႃႉၼႆႉ ၸၢင်ႈသုတ်းသဵင်ႈႁႃႉ၊ ဢမ်ႇသုတ်းသဵင်ႈ။ ႁဵတ်းယူႇတင်းဝၼ်း တင်းဝၼ်း တင်းဝၼ်း တင်းဝၼ်း။ ဢႃႇယုင်ႇလူင်ႁူၵ်းပႃးၼႆႉ ပေႃႇယူႇတင်းဝၼ်း တင်းဝၼ်း ၸၢင်ႈယဝ်ႉ ယဝ်ႉ ၼေႃႈ။ ၼႆႉႁွင်ႉဝႃႈ ၵမ်ႇမေႃးၵ။ ႁဝ်းၼႆႉ တူၵ်းဝႆႉၼႂ်းၼႆႉ ၼေႃႈ၊ ၼႂ်းသမုတ်ႉတရႃႇ မႄႈၼိုင်ႈ မၢႆၼိုင်ႈ တူၵ်းၶႃႈ တူၵ်းၶႃႈ။ ပေႃးတင်းပဵၼ်သတ်း ပဵၼ်သၢင် ပဵၼ်ၽီ ပဵၼ်ၵူၼ်း ယူႇၼႂ်းၵမ်ႇမေႃးၵၼႆႉ ၵႃႇမၵုၼ်ႇ ဢႃႇယုင်ႇတြႃးငႃးပႃး ဢမ်ႇၸၢင်ႈဢိမ်ႇ ၸၢင်ႈတိုၵ်း ဢမ်ႇၸၢင်ႈသုတ်း ၸၢင်ႈဝၢႆး ဢမ်ႇႁၼ်ၽင်ႇႁၼ်ယိမ်း ႁႄႉပွၵ်ႈၼႆႉ ႁွင်ႉဝႃႈ ၵမ်ႇမေႃးၵ။ ပွင်ႇၸႂ်ႁိုဝ် ၵႂၢမ်းတႆး။ ၸဵၼ်းၸႃးတူၺ်းလႄႈ ၸဵၼ်းၸႃးဢဝ်ႁင်းၽႂ်မၼ်းၼႃႇ။ ၼႂ်းလေႃးၵလူင်ၸိူဝ်းၼႆႉ တေမိူဝ်ႈၵဝ်မေႃႁဵတ်းမေႃသၢင်ႈ မေႃၵျၢမ်ႇမေႃပွင် မေႃလၢတ်ႈမေႃၸႃမႃးၼႆႉ တေႃႇဝၼ်းမိူဝ်ႈၼႆႉ ၵၢၼ်ၵဝ်ယဝ်ႉယဝ်ႉႁႃႉၼႆ ၸင်ႇမီး။ ၵူၼ်းဢၼ်တၢႆၵႂႃႇၸိူဝ်းၼၼ်ႉ ၵၢၼ်မၼ်းယဝ်ႉတူဝ်ႈၵႂႃႇၼႆ လိူဝ်ႁႄၽြႃးရႁၢၼ်းတႃႇလႄႈ ပုထုဇဉ်ႁဝ်းၼႆႉ ၵၢၼ်ယဝ်ႉတူဝ်ႈႁႄလႄႈ တၢႆၵႂႃႇ မီးႁႃႉ။ သုတိသထေးလူင် ၵိၼ်ပေႃးဢမ်ႇမူတ်း ၸူၵ်းပေႃးဢမ်ႇသဵင်ႈ လူႇပေႃးဢမ်ႇသဵင်ႈ သမ်ႉပေႃးၵေႃႇပေႃးၵွင် တင်းတိုၵ်ႉဝႃႈ ၼႃႈၵၢၼ်မၼ်းယဝ်ႉႁႃႉၼႆ ယဝ်ႉ။ တင်းတိုၵ်ႉလူဝ်ႇႁဵတ်း လူဝ်ႇသၢင်ႈ လူဝ်ႇပွင် လူဝ်ႇသင် မၼ်းတိုၵ်ႉလိပ်းလီပဵၼ်ၵူၼ်းၵေႃႈ ၸွမ်းႁဵတ်းယူႇတိၵ်းတိၵ်း ၸွမ်းႁဵတ်းႁႃႉ။ ၸိူဝ်းၼႆႉၼႆႉ တၼ်ႇတြႃႇလူင်ၼႆႉ ဢမ်ႇၸၢင်ႈသုတ်းလႄႈၵေႃႈ ၸင်ႇဝႃႈ ဢၼ်ၼႆႉ ဢၼ်ဢမ်ႇၸၢင်ႈသုတ်းသဵင်ႈ ဢၼ်ဢမ်ႇၸၢင်ႈယဝ်ႉဝၢႆးၼႆႉ ၸင်ႇဝႃႈ ၵႃႇမၵုၼ်ႇ တႃၼႆႉၵေႃႈ ၸၢင်ႈၸၢင်ႈဢိမ်ႇ၊ ၶူႈၼင် ၸၢင်ႈၸၢင်ႈဢိမ်ႇ၊ ႁူ ၸၢင်ႈၸၢင်ႈဢိမ်ႇ၊ သူပ်း ၸၢင်ႈၸၢင်ႈဢိမ်ႇ၊ တူဝ် ၸၢင်ႈၸၢင်ႈဢိမ်ႇ၊ ၸႂ် ၸၢင်ႈၸၢင်ႈဢိမ်ႇ၊ ၸၢင်ႈဢိမ်ႇႁႄႉပေႃး ၸိူဝ်းၼႆႉၼႆႉ ၸင်ႇႁွင်ႉဝႃႈႁင် ၵႃႇမေႃးၵႃႇ ၼႆႉ ၼမ်ႉမႄႈၼိုင်ႈ ၸင်ႇႁဝ်းဢွၵ်ႇလႆႈ ဢမ်ႇဢွၵ်ႇလႆႈ ပၼ်ႇယူႇၼၼ်ႉၼႆႉ။ ၽဝေႃးၵႃႇ ၽဝ ၽဝႁဝ်းၼႆႉၼႆႉ ၼႂ်းတြႃးတေႃႇၶမ်းၽြႃးပဵၼ်ၸဝ်ႈဝႃႈ ၵႃႈပဵၼ်တူဝ်ၸႂ်သတ်ႉတဝႃႇတင်းသဵင်ႈ ၽီသၢင်သတ်းၵူၼ်း ဢၼ်ယူႇၼႂ်း 31 ၽုင်ႇၼႆႉ ဢၼ်ႁမ်ႉပဵၼ်လႆႈမီး ဢၼ်ႁမ်ႉလႆႈပဵၼ်မီး ဢၼ်ႁမ်ႉၵႂႃႇပဵၼ်မီး။ ၽီၵေႃႈပဵၼ်မႃး ၵူၼ်းၵေႃႈပဵၼ်မႃး သတ်းၵေႃႈပဵၼ်မႃး သၢင်ၵေႃႈပဵၼ်မႃး တိရိတ်ႉသၢၼ်ႇၵေႃႈပဵၼ်မႃး မူမႃဝူဝ်းၵႂၢႆးၵေႃႈပဵၼ်မႃး ငရၢႆးၵေႃႈၵႂႃႇမႃးယဝ်ႉ။ ၼႂ်း 31 ၽုင်ႇၼႆႉ တီႈဢၼ်ဢမ်ႇႁွတ်ႈမီးဝႃႈ ၽဝ ၽဝ တီႈဢၼ်ဢမ်ႇလႆႈၵႂႃႇတႄႇတင်ႈၼႆႉမီး ၼႆႉႁွင်ႉဝႃႈဢီႈသင် ၽဝေႃးၵႃႇ ၽဝဢမ်ႇၸၢင်ႈသုတ်းသဵင်ႈ ၸၢင်ႈသုတ်းသဵင်ႈႁိုဝ် ဢမ်ႇၸၢင်ႈသုတ်းသဵင်ႈ ၽဝေႃးၵႃႇ ႁဝ်းၼႆႉယူႇၼႂ်းၼႆႉယူႇတိၵ်းတိၵ်း ၶႂ်ႈၵႂႃႇၸၢတ်ႈလႂ်သေၵႂႃႇ ပဵၼ်ၼႂ်းၽဝယူႇတိၵ်းတိၵ်း တႄႇတင်ႈၽဝယူႇတိၵ်းတိၵ်း ဢမ်ႇၸၢင်ႈသုတ်းသဵင်ႈ။ တိတ်ႉထေႃးၵႃႇ ၶၼ်ႇထႃႇႁႃႈပႃး ယုပ်ႈၼၢမ်ႇတြႃး ၽႂ်ဢမ်ႇႁူႉၸၵ်း ပေႃးၽြႃးပဵၼ်ၸဝ်ႈ ဢမ်ႇပွင်ႇႁႄလႄႈ ႁေႃးမႃး ၽႂ်ဢမ်ႇႁူႉ။ ထၢင်ႇဝႃႈ ပဵၼ်ၵဝ် ပဵၼ်မႂ်း ပဵၼ်ပုၵ်ႉၵူဝ်ႇ ပဵၼ်သတ်ႉတဝႃႇ ပဵၼ်ၽီ ပဵၼ်ၵူၼ်း ၼႆႉ တိတ်ႉထိ တိတ်ႉထေႃးၵႃႇ။ ၶၼ်ႇထႃႇႁႃႈပႃးလူင်ၵေႃႈ ယုမ်ႇၽိတ်း တူၺ်းၽိတ်း ဝူၼ်ႉၽိတ်း ဝႃႈပဵၼ်ၵဝ် ပဵၼ်မႂ်း ပဵၼ်ၵူၼ်း ပဵၼ်ၽီၼႆႉ တႄႉ ၵႃႇယတိတ်ႉထိ မၼ်းပဵၼ်ႁႃႉ။ တထႃႇတတိတ်ႉထိၼႆႉ ဢၼ်ၼၼ်ႉၵေႃႈ ၵဝ်ႁဵတ်းဝႆႉ ဢၼ်ၼႆႉၵေႃႈ ၵဝ်ႁဵတ်းဝႆႉ ထၢင်ႇဝႃႈပဵၼ်ၵဝ်ႁဵတ်းယူႇတိၵ်းတိၵ်းၼေႃႈ။ ၵဝ်ႁဵတ်းၵေႃႈ ၵဝ်တေလႆႈၵႂႃႇၸၢမ်းၼႆႉ ၵႃႈၼၼ်ႉၵေႃႈဝႃႈပဵၼ်ၵဝ် ၵႃႈၼႆႉၵေႃႈဝႃႈပဵၼ်ၵဝ် ႁွင်ႉဝႃႈဢီႈသင် တတတဒိဋ္ဌိ။ ႁဵတ်းယဝ်ႉၵႃႈၼႆႉ ပဵၼ်ၵႃႈၼႆႉ လူႉၵႃႈၼႆႉ သၽေႃးမၼ်းၼေႃႈ။ ၸၢင်ႈၵႂႃႇႁိုဝ် ဢမ်ႇၵႂႃႇလူး။ ႁဵတ်းၵႃႈၼႆႉ ပဵၼ်ၵႃႈၼႆႉ လူႉၵႃႈၼႆႉ ၶျူၵ်ႈၵႃႈၼႆႉၵူၺ်း။ ဢမ်ႇၶၢႆႉတီႈ ဢမ်ႇၶၢႆႉတီႈ ပဵၼ်ၵႃႈၼႆႉ လူႉၵႃႈၼႆႉ ၶျူၵ်ႈၵႃႈၼႆႉၵူၺ်း။ ႁဝ်းသမ်ႉဢမ်ႇၸႂ်ႈၼႆႉ ၵဝ်ႁဵတ်းဢိူဝ်ႈ ၵဝ်ပွင်ဢိူဝ်ႈ ၼႆ။ မိူဝ်ႈႁဵတ်းၼၼ်ႉ ပေႃးၵႂႃႇႁဵတ်းသင်ၵေႃႈလႆႈယဝ်ႉ ႁဵတ်းဢၼ်လႂ်ၵေႃႈလီယဝ်ႉ ႁဵတ်းယဝ်ႉ ပဵၼ်ယဝ်ႉ လူႉယဝ်ႉ ၶျူၵ်ႈယဝ်ႉ မီးယဝ်ႉ ၼေႃႈ။ ၵႂႃႇလၢတ်ႈၵႂၢမ်းၼႆႉၵေႃႈ ၵႂႃႇလၢတ်ႈၵႃႈၼၼ်ႉ ပဵၼ်ၵႃႈၼၼ်ႉ လူႉၵႃႈၼၼ်ႉ ၶျူၵ်ႈၵႃႈၼၼ်ႉ။ ၶိုၼ်းမႃးလၢတ်ႈၵႃႈၼႆႉ ပဵၼ်ၵႃႈၼႆႉ လူႉၵႃႈၼႆႉ ၶျူၵ်ႈၵႃႈၼႆႉ ၸင်ႇၸႂ်ႈဢၼ်လဵဝ်ၵၼ်ၼေႃႈ။ ၵႃႈၼၼ်ႉၵေႃႈ ပဵၼ်ႁႄ လူႉႁႄ ၶျူၵ်ႈႁႄ မီးယဝ်ႉ။ မႃးလၢတ်ႈၵႃႈၼႆႉၵေႃႈ ပဵၼ်ႁႄ လူႉႁႄ ၶျူၵ်ႈႁႄ မီးယဝ်ႉ။ မိူၼ်ၼင်ႇႁဝ်းယၢင်ႈ လုၵ်ႉဢဝ် ယုၵ်ႉ ပေႃးၼႆၵေႃႈ ယုၵ်ႉ ပေႃးၼႆ တိၼ်ႁဝ်းၼႆႉ ၽၢတ်ႇလိၼ်ၼေႃႈ။ ယၢင်ႈ ၵႂႃႇႁႃႉ၊ ထိ ပေႃးၼႆ တိုဝ်ႉႁႃႉ၊ တမ်း ပေႃးၼႆ တမ်းႁႃႉ၊ ပေႃးၼႆ ယုၵ်ႉၵႃႈၼႆႉ ဢမ်ႇႁၢႆႁႃႉ၊ ယၢင်ႈၼႆႉ ဢမ်ႇႁၢႆႁႃႉ၊ ထိၼႆႉ ဢမ်ႇႁၢႆႁႃႉ၊ ၵေႃႈမီးသင် မီးတမ်းဝႆႉဢႃႉ ၼေႃႈ။ ၸိူဝ်းၼႆႉၼႆႉ ဢမ်ႇၶျုၵ်ႈၸွမ်းႁႃႉ ၸိူဝ်းၼႆႉ၊ ၸိူဝ်းၼႆႉ မၼ်းၶျုၵ်ႈၸွမ်း ၶျုၵ်ႈၸွမ်း ၶျုၵ်ႈၸွမ်း မီးၼေႃႈ။ ၵွပ်ႈပိူဝ်ႈမၼ်းမီးၼၼ်ႉၼႆႉ မၼ်းပဵၼ်ယူႇ လူႉယူႇၼႆႉ သမ်ႉတိုၵ်ႉထၢင်ႇဝႃႈ ပဵၼ်ၵဝ်တိၵ်းတိၵ်း။ ၵဝ်ယုၵ်ႉၵဝ်ယၢင်ႈၼႆႉ ဢၼ်ယုၵ်ႉယၢင်ႈယဝ်ႉ ပႃႈလင်ၸိူဝ်းၼႆႉ ၸင်ႇမီးႁိုဝ်။ မၼ်းပေႃးပဵၼ်ၸွမ်း လူႉၸွမ်း ၶျုၵ်ႈၸွမ်း ပဵၼ်ၸွမ်း လူႉၸွမ်း ၶျုၵ်ႈၸွမ်းၼႆႉ ၵႂႃႇပႃႈၼႃႈတိၵ်းတိၵ်း ပႃႈလင်ၼႆႉ မီးသင်ဢႃႈ။ ပဵၼ်ႁႄ လူႉႁႄ ၶျုၵ်ႈႁႄၼႆႉ ဢၼိၵ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃး ပေႃးဢဝ်လၵ်ႉၶၼႃႇယေးသၢမ်ပႃးၵေႃႈၼေႃႈ။ ပေႃးဢဝ်တုၵ်ႉၶ ပေႃးဢဝ်သၸ်ႉၸႃႇမၼ်းဝႃႈ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ဢၼ်ၶႂ်ႈယၢင်ႈ ဢီႈသင် သမုတယ ဢၼ်ယၢင်ႈၵႂႃႇ ပဵၼ်တုၵ်ႉၶ ဢၼ်ယၢင်ႈယဝ်ႉ ဢၼ်ၵျၢမ်ႇတေယၢင်ႈ ပဵၼ်မၵ်ႉၵ ၼေႃႈ ဢၼ်ယၢင်ႈယဝ်ႉ ပဵၼ်ၼိရေႃးထ။ သၸ်ႉၸႃႇသီႇပႃး မၼ်းပဵၼ်ႁႃႉ။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆ ၵဝ်ၵႂႃႇ ၵဝ်ယၢင်ႈ ၵဝ်ပႆ ပေႃးၼႆ မၼ်းပဵၼ်တိတ်ႉထိႁႃႉ။ ပဵၼ်တိတ်ႉထိဢႃႉ။ ပေႃးဢဝ်ၺၢၼ်ႇတြႃးသႂ်ႇ ပေႃးၼႆၸိုင် ယုၵ်ႉ ယၢင်ႈ ထိ တမ်း ၼေႃႈ သီႇၶႅၵ်ႇၼႆႉၼႆႉ ပႃႈလင်ၼႆႉ မီးယူႇႁႃႉ။ မီးယဝ်ႉ ယဝ်ႉဢႃႉ ၶျုၵ်ႈဢႃႉ ၼေႃႈ ယဝ်ႉယဝ်ႉ။ မိူဝ်ႈၶႂ်ႈယုၵ်ႉၼၼ်ႉ ပေႃးၼႆ ဢမ်ႇၸႂ်ႈၸႂ်ႁႃႉ။ ၼႆႉ ၺၢၼ်ႇႁဝ်းဢမ်ႇၶဝ်ႈႁႃႉ။ ဢေႃႈ ၼႆႉ ယုၵ်ႉ ၺၢၼ်ႇႁဝ်းမိူဝ်းႁူႉ ဢၼ်မိူဝ်းႁူႉၼႆႉ ဝိပသၼႃႇၺၢၼ်ႇ မႅၵ်ႉၺၢၼ်ႇ ဢမ်ႇႁူႉႁႃႉ။ ယၢင်ႈ ပေႃးၼႆ ဢေႃႈ မၼ်းယၢင်ႈ ယၢင်ႈ ၸႂ်ႁဝ်းၵေႃႈ ၺၢၼ်ႇႁဝ်းၵေႃႈ ၸွမ်းဝႃႈယၢင်ႈ ၼေႃႈ။ ၵမ်းၼႆႉ ထိ ပေႃးၼႆၵေႃႈ ၺၢၼ်ႇႁဝ်းၼႆႉၵေႃႈ ႁူႉတီႈထိ၊ တမ်း ပေႃးၼႆၵေႃႈ ၺၢၼ်ႇႁဝ်းႁူႉၵႂႃႇတီႈတမ်း ပေႃးၼႆ။ ၵႃႈတီႈၼႆႈၼႆႉ ပလၢင်ႇၼႆႉမီးဢႃႈ၊ ပလၢင်ႇၼႆႉမီးဢႃႈ ပေႃးၼႆ သမုတယသၸ်ႉၸႃႇလူင်ၼႆႉ ၶျုၵ်ႈၸွမ်းႁႃႉ။ ၶျုၵ်ႈၸွမ်းမူတ်းတိၵ်းတိၵ်းဢႃႈ။ ၸင်ႇဝႃႈ ပဵၼ်ႁႄ လူႉႁႄ ၶျုၵ်ႈႁႄ ဢမ်ႇမီးဢႃႈ၊ ပဵၼ်ႁႄ လူႉႁႄ ၶျုၵ်ႈႁႄ မီးဢႃႈ ၼႆ။ ပရမတ်ႉထသၸ်ႉၸႃႇ ပေႃးမႃးဢဝ်ၼေႃႈ။ ၵမ်းၼႆႉ ႁဝ်းသမ်ႉၸႂ်ႈ ၵဝ်ၵႂႃႇ ၵဝ်ပႆ ၵဝ်တူင်ႉ ၵဝ်ၼိုင် ၸင်ႇဝႃႈ ၼႂ်းၵႃႈၽဝၼႆႉ ၸၢင်ႈသုတ်းသဵင်ႈၼႆႉ ၽဝၶိုတ်းထႃႈ ၼႂ်းလေႃးၵလူင်ၸိူဝ်းၼႆႉ ပေႃးမီးၶၼ်ႇထႃႇလူင်ၸိူဝ်းၼႆႉ ပဵၼ်ၽဝ။ လုၵ်ႉဢဝ်ၽဝႁႂ်ႈယဝ်ႉ ပေႃးၼႆ ထၢင်ႇဝႃႈ ပဵၼ်ၵဝ် ပဵၼ်မႂ်း ပဵၼ်ပုၵ်ႉၵူဝ်ႇ သတ်ႉတဝႃႇ ၽူႈယိင်းၵူၼ်းၸၢႆး ၵဝ်ၵႂႃႇ ၵဝ်ပႆ ၵဝ်တူင်ႉ ၵဝ်ၼိုင် ဢမၢၼ်ႇမၼ်းတႄႉ ၵဝ်ၼႆႉ ၸင်ႇပႃးႁႄတီႈ ႁဝ်းၸွႆးႁင်းႁဝ်းၼႆႉ ပဵၼ်တိတ်ႉထိႁႃႉ။ တႄႉ ၵႃႇယတိတ်ႉထိ ထၢင်ႇဝႃႈပဵၼ်ၵဝ်ပဵၼ်မႂ်း၊ တတႃႇတတိတ်ႉထိ သုတိမၼ်းပေႃးပဵၼ်ယဝ်ႉ လူႉယဝ်ႉ တင်းတိုၵ်ႉဝႃႈ ထၢင်ႇဝႃႈပဵၼ်ၵဝ်ပဵၼ် ၵဝ်မီးယူႇၼႆ ပလၢင်ႇၼႆႉ ပေႃးၼႆ ထၢင်ႇပလၢင်ႇၼႆႉမီးယူႇ ဝႃႈၼႆ တတႃႇတတိတ်ႉထိ ၼေႃႈ။ ဥၸေႇတတိတ်ႉထိ ၼႂ်းလေႃးၵလူင်ၸိူဝ်းၼႆႉ ၶႂ်ႈႁဵတ်းသင်ႁဵတ်း ၶႂ်ႈႁဵတ်းလီႁဵတ်း ၶႂ်ႈႁဵတ်းၸႃႉႁဵတ်း ပေႃးႁဵတ်းၵေႃႈယဝ်ႉ မီးသင် ၼၼ်ႉပိူၼ်ႈႁွင်ႉဢပျၢတ်ႈ။ ဢပျၢတ်ႈ ပေႃးၼႆ တႅပ်းၶၢတ်ႇၼႆႉ ႁွင်ႉဝႃႈဢီႈသင် ဥၸေႇတတိတ်ႉထိ။ ၸိူဝ်းၼႆႉ တိတ်ႉထိလူင်ၸိူဝ်းၼႆႉၼႆႉ ၵႂႃႇဢပႄႇငရၢႆး ၵႂႃႇလႂ်။ ၸင်ႇဝႃႈ ဢထိၵ ယေႃးၵီႇပုၵ်ႉၵူဝ်ႇ ဢၼ်ဢႃးထုၵ်ႇၵၢၼ်တြႃးၶဝ် ၶႂ်ႈဢႃးထုၵ်ႇၼီႈလႂ် ဢႃးထုၵ်ႇ ပေႃးဢမ်ႇၽုၵ်ႇလႆႈတိတ်ႉထိ ပေႃးၼႆ ၼိပ်ႉပၢၼ်ႇလႆႈ ဢီႈသင်လႆႈ ၼိပ်ႉပၢၼ်ႇလႆႈ တြႃးလႆႈၼႆ တွင်းဝႆႉလီၼေႃႈ။ ၸင်ႇဝႃႈ တိတ်ႉထိ ၵႃႇမေႃးၵႃႇ ၽဝေႃးၵႃႇ တိတ်ႉထေႃးၵႃႇ ၸိူဝ်းၼႆႉ ၵွပ်ႈပိူဝ်ႈဢီႈသင် ၸင်ႇမႃးပဵၼ်ဢၵႃႇမေႃးၵ ၸင်ႇလႆႈမႃးတူၵ်းလုမ်ႇၸူမ်ၶဝ်ႈ ၼႂ်းတၼ်ႇတရႃႇဝုတုၵ်ႉၶ ဢေႃးၵလူင်ၼႆႉ ၵႃႇမၵုင်ႇ ဢႃႇယုင်ႇတြႃးလူင် ၼိၸ်ႉၸၵ်ႉၼႆႉ ၽဝေႃးၵ ၸင်ႇႁဵတ်းသင် ၸင်ႇၵမ်းၵမ်းလႆႈမႃးတႄႇယူႇ ၶၼ်ႇထႃႇၽီ ၶၼ်ႇထႃႇၵူၼ်း ၶၼ်ႇထႃႇသတ်း ၶၼ်ႇထႃႇသၢင် ယူႇတိၵ်းတိၵ်းလႃႈ။ တိတ်းထေႃးၵႃႈႁဵတ်းသင်ၼႆ ၸင်ႇလႆႈမႃးဢဝ်တိတ်ႉထိလူင် သႂ်ႇတူဝ်သႂ်ႇၸႂ် တိၵ်းတိၵ်းလႃႈၼႆႉ။ ၵွပ်ႈပိူဝ်ႈဢီႈသင်ၼိုင်ႈ ပေႃးမႃးႁႃပေႃးၼႆ ဝႃႈ ဢဝိၸ်ႉၸေႃးၵႃႈ ဝႃႈ ၼႆႉ ပေႃးမႃးတူၺ်းၼႂ်း ပတိၸ်ႉၸသမုပ်ႉပၢတ်ႈ မၢႆ 1 ပေႃးၼႆႉ ၼႄဝႆႉဢီႈသင် ဢဝိၸ်ႉၸႃႇ။ သင်ဝႃႈ ၼႂ်းလေႃးၵလူင်သေၼႆႉ ဢဝိၸ်ႉၸႃႇ သုမ်ႇၵုမ်ႇငမ်းတၼ်း ဢဝိၸ်ႉၸႃႇ ၵမ်ႇမေႃးၵ ၽဝေႃးၵ တိတ်ႉထေႃးၵ ဢဝိၸ်ႉၸေႃးၵၼႆႉ မိူၼ်ၼင်ႇၼမ်ႉသမုတ်ႉတရႃႇလူင်သီႇမႄႈၼေႃႈ။ ၶၢမ်ႈမႄႈၼိုင်ႈယဝ်ႉ ဢမ်ႇပူၼ်ႉမႄႈၼိုင်ႈ၊ ၶၢမ်ႈမႄႈၼိုင်ႈယဝ်ႉ ဢမ်ႇပူၼ်ႉမႄႈၼိုင်ႈ၊ ဢမ်ႇပူၼ်ႉလႆႈႁေ ပေႃးၼႂ်းသီႇမႄႈလူင်ၼႆႉ ပၼ်ႇဢဝ်တီႈ ဢမ်ႇႁၼ်တၢင်းဢွၵ်ႇ။ ပေႃးတင်းဝႃႈ ဢမ်ႇႁူႉသဵတ်ႈၸႃႇတြႃး ဢမ်ႇႁၼ်သဵတ်ႈၸႃႇတြႃး ဢမ်ႇႁူႉၶၼ်ႇထႃႇပတိၸ်ႉၸသမုပ်ႉပၢတ်ႈတြႃးၼႆ ပေႃးၼႆၸိုင် တၢင်းဢွၵ်ႇမၼ်း ၸင်ႇတေႁၼ် ၼႄႁႃႉ တၢင်းဢွၵ်ႇမၼ်း၊ တၢင်းလႄႇမၼ်း ဢမ်ႇႁၼ်ႁႃႉ။ ပေႃးဢမ်ႇႁူႉ ပေႃးၼႆ တေလႆႈလႄႇၸိူင်ႉၼႆ ဢမ်ႇႁူႉႁႃႉ။ ပေႃးႁူႉ ပေႃးၼႆ တေလႆႈဢွၵ်ႇၵႃႈၼႆႉၼႆ ဢမ်ႇႁူႉႁႃႉ။ ၼႄႁႃႉ၊ ဢမ်ႇသွၼ်ယဝ်ႉႁႃႉ။ မေႃႁူႉယဝ်ႉ။ ဢေႃႈ ၼႆႉပဵၼ်တၢင်းလႄႇ ပတိၸ်ႉၸသမုပ်ႉပၢတ်ႈ၊ ၼႆႉပဵၼ်တၢင်းဢွၵ်ႇ ပတိၸ်ႉၸသမုပ်ႉပၢတ်ႈ။ ပေႃးလႄႇ ပတိၸ်ႉၸသမုပ်ႉပၢတ်ႈ ပေႃးလႄႇၵေႃႈ ၼႂ်းဢေႃးၵတြႃးသီႇပႃးၼႆႉ ၸင်ႇတေပူၼ်ႉလႆႈ။ ႁဝ်းသမ်ႉဝႃႈၵေႃႈ ၵမ်ႇမေႃးၵ ၽဝေႃးၵ တိတ်ႉထေႃးၵ ဢဝိၸ်ႉၸေႃးၵ ဢေႃးၵတြႃးသီႇပႃး ႁႂ်ႈပေႃးပူၼ်ႉလွတ်ႈသေၵမ်းၶႃႈၼႆ သူးတွင်းဢဝ် ၸင်ႇတေလႆႈ။ တူဝ်တၢင်းဢွၵ်ႇ မီးၵႃႈလႂ်၊ တၢင်းၶဝ်ႈ မီးၵႃႈလႂ်၊ လႄႇၵႂႃႇၵႃႈလႂ် လုၵ်ႉၵႃႈလႂ် ၵႂႃႇၵႃႈလႂ် ႁဝ်းတေဢမ်ႇႁူႉ။ ဢမ်ႇႁူႉႁေယဝ်ႉ မႃးဢဝ်သူပ်းဢွၼ်ႇယွၼ်း ႁႂ်ႈၸဵဝ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းဢေႃးၵတြႃးသီႇပႃး ၸင်ႇတေဢွၵ်ႇလႆႈႁႃႉ၊ ဢွၵ်ႇလႆႈ။ ၸင်ႇဝႃႈ ဢယေးယႂ်ႇ ၼႂ်းတိၼ်ႇတၢင်းတြႃးၼႆႉ တြႃးပၢၼ်သွၼ် သွၼ်ပၼ်ၵူႈဝၼ်းၵူႈဝၼ်း ယိင်ႈဝၼ်းယိင်ႈဢိတ်း ယိင်ႈဢိတ်းယိင်ႈဢိတ်း။ ထုင်းၸၢၼ်ႇတႆးႁဝ်းၼေႃႈ ၵူႈပွၵ်ႈ သြႃႇ ဝႃႈ ၽႂ်ၶႂ်ႈသွၢင်းသူႇလသတိ ႁဝ်းတေသွၢင်းပၼ်ၼႃႇ။ ပေႃးသွၢင်းသူႇလသတိ ပေႃးၼႆ ဢၼ်ၶႂ်ႈမေႃၼၼ်ႉ မၼ်းမေႃၵႂႃႇ၊ ဢဝ်မႃးလႄႈ မၢၵ်ႇႁုၼ်၊ ဢဝ်မႃးလႄႈ ၽႅၼ်ႇလမ်ၽႅၼ်ႇလႅင် ၶဝ်ႈသၢၼ် ၶဝ်ႈတႅၵ်ႇၶႂၢႆးၼိုင်ႈ ၼမ်ႉမႆႉလိူဝ်ပွင်ႇ ၼမ်ႉမၢၵ်ႇႁုၼ် ၶဝ်ႈတႅၵ်ႇၶႂၢႆး ၵိၼ်ႁႂ်ႈမူတ်း မၼ်းၼၼ်ႉၼႃႇ။ ၵိၼ်ဢဝ်ၵမ်းၼႆႉ ၼႆႉ မႃးၶႂ်ႈမေႃလိၵ်ႈႁႃႉ၊ ၶႂ်ႈမေႃလိၵ်ႈ ၽတ်းလီ လိၵ်ႈသုတ်ႉတ။ ၼႆလႄႈ ပဵၼ်ၼင်ႇမိူဝ်ႈၼၼ်ႉ သွၼ် ၽတ်းၵႂႃႇၽတ်းမႃး ၽတ်းၵႂႃႇၽတ်းမႃး မဵဝ်းလႆႈဢူမ်သူပ်းလူင်ၼေႃႈ၊ မဵဝ်းလႆႈဢူမ်သူပ်း ပေႃးသွၼ်ၵႂႃႇသွၼ်မႃးၵေႃႈ တေႃႇမၼ်းလႆႈ။ ၼႆလႄႈ ပဵၼ်ၼင်ႇမိူဝ်ႈၼၼ်ႉ ၽြႃးပဵၼ်ၸဝ်ႈ ပဵၼ်ၼၼ်ႉမီးၼႆ ပေႃးမေႃၽတ်းဝႃႈၼႆ မႃးဢွင်ႇဢဝ် သူႇလသတိ ဢွင်ႇဢႃႈ မၼ်းၼၼ်ႉႁိုဝ်။ ပေႃးဢမ်ႇၼၼ်ၵေႃႈ ၵ ၶ င ၸ ၸ ၺ ပ ၽ မ ထ ပေႃးမႃးလႆႈၼႆၼႆၵေႃႈ လႆႈႁႃႉလႆႈ ဢွင်ႇဢႃႈ။ သြႃႇဢွင်ႇႁႃႉ တပႄးဢွင်ႇႁႃႉ။ တၢင်းၶၢၼ်ႉဢွၼ်ႇတႆးႁဝ်းၼႆႉ ပဵၼ်ၼၼ်၊ တၢင်းၶၢၼ်ႉဢွၼ်ႇတႆးႁဝ်းၼႆႉ ၶၢမ်ႇသဵင်မၢၵ်ႇဢုၼ်ႇဢွၼ်ႇလုၵ်ႈၼႆႉ ၶၢမ်ႇယိူၼ်ႉၵိၼ်ၶဝ်ႈတႅၵ်ႇႁင်းသဵင်ၶႂၢႆး ၼမ်ႉႁႄႉၶဝ်ႈတႅၵ်ႇႁႄႉ ၼမ်ႉႁႄႉၶဝ်ႈတႅၵ်ႇႁႄႉ ဝႃႈၸႂ်လီလီၼႃႇ။ ၵမ်းၼႆႉ မူတ်းယဝ်ႉဝႃႈၼႆ။ ပေႃးမေႃ ၵ ၶ င ၵေႃႈ ဢွင်ႇယဝ်ႉ၊ ပေႃးမေႃၽတ်းလိၵ်ႈသုတ်ႉတၵေႃႈ ဢွင်ႇယဝ်ႉ။ ၸင်ႇမီးဢတၢၼ်းႁိုဝ်ၼႆႉ၊ မူႇလတၢၼ်းၵေႃႈမီး ဢလႄႇတၢၼ်းၵေႃႈမီး ဢထႅတ်ႈတၢၼ်းၵေႃႈမီး ဢီႈသင်ၵေႃႈမီး ယဝ်ႉယဝ်ႉ ၼေႃႈ။ ၵူၼ်းႁဝ်းၼႆႉ သၼ်ႇထေႇပႃးမႃး သၵျႃးယႃႇဢမ်ႇလႆႈ။ သၼ်ႇထေႇပႃးမႃး ဢီႈသင်ၵေႃႈ မၼ်းလူဝ်ႇပဵၼ်မေႃၵႂၢမ်းၵေႃႈ တေလႆႈပဵၼ်။ မၼ်းလူဝ်ႇပဵၼ်တမ်ႇငႃႇ တေလႆႈပဵၼ်ၼႃႇ၊ မၼ်းလူဝ်ႇလႆႈပဵၼ်မုသူဝ်း တေပဵၼ်ၼႃႇ။ သၼ်ႇထေႇပႃးမႃး သၵျႃးယႃႇဢမ်ႇလႆႈ ၼေႃႈ။ ၸင်ႇယႃႇလႆႈႁိုဝ်။ ၼႆႉ တူဝ်ဢူႈမႄႈ တေဢမ်ႇပိဝ်ႉပႅင်ႇလႆႈႁိုဝ်။ ၵိူတ်ႇမႃးလုၵ်ႈငိူဝ်ႈဝႃႈၼႆ ႁဵတ်းႁႂ်ႈလၵ်း ၸင်ႇတေလၵ်းလႆႈ လၵ်းလႆႈ။ သၼ်ႇထေႇမၼ်းပႃးမႃးႁႃႉ။ ပႃးမႃး။ ပေႃးမဵဝ်းလၵ်းဝႃႈၼႆ ပႆႇႁဵတ်းသင်ၵေႃႈ မၼ်းပေႃးလၵ်းလႅမ်ၼၼ်ႉၼေႃႈ။ မေႃဝႆႈၽြႃးဝႃႈ မေႃဝႆႈဢူႈ မေႃမႄႈ မၼ်းမႄႈဝႃႈ ပိူၼ်ႈဝႃႈလဵင်ႉႁင်း ပိူၼ်ႈၵေႃႈမၼ်းငိၼ်း သမ်ႉပေႃးတွင်းပႅတ်ႈယဝ်ႉ။ ၸႂ်ႈ ဢူႈမႄႈၵႂႃႇတၢင်ႇသွမ်းတေႃႇ ၵႃႇသၵႃႇယၵႂႃႇ မၼ်းယူႇၽၢႆႇလင်ၼႆႉ သမ်ႉပေႃးၵဵပ်းလႆႈယဝ်ႉ။ တိႁိတ်ႉပုၵ်ႉၵူဝ်ႇ တုႁိတ်ႉပုၵ်ႉၵူဝ်ႇ ဢႁိတ်ႉပုၵ်ႉၵူဝ်ႇ မီးသၢမ်မဵဝ်း ၼေႃႈ။ ဢႁိတ်ႉပုၵ်ႉၵူဝ်ႇ ဢၼ်ၼၼ်ႉ ဢႁိတ်ႉတိရိတ်ႉသၢၼ်ႇ မူမႃဝူဝ်းၵႂၢႆးၸိူဝ်းၼၼ်ႉ မႂ်းလၢတ်ႈၵႂၢမ်းၵေႃႈ တေသွၼ်မၼ်း မႂ်းဝူဝ်းတူဝ်ၼႆႉ ဝၼ်းၼႆႉ ၸၢင်ႈလီလၢတ်ႈ။ ၵတ်းတႄႉ မေႃဝႃႈ ၼႆၵေႃႈ ၸင်ႇတေမေႃလၢတ်ႈ မၼ်းပဵၼ်ဢႁိတိရိတ်ႉသၢၼ်ႇၼႆႉ ၵႂႃႇၶိုၼ်ႈပၼ်သုရသတီႇ ၸင်ႇတေၵိူတ်ႇမေႃ မေႃလႄႈၼေႃႈ။ မႅၼ်ႈၸႂ် ႁဝ်းဝႆႉ ၼမ်ႉၸႂ်ႁဝ်းတႅမ်ႇ ဝႆႉၼမ်ႉၸႂ်ႁဝ်းတႅမ်ႇ ၶၢၼ်ႉဢၢၼ်ႇလိၵ်ႈ ၶၢၼ်ႉသွၼ်လိၵ်ႈ ၶၢၼ်ႉဝႃႈလိၵ်ႈ ၶၢၼ်ႉၵႂႃႇသိၵၢပ်ႈသြႃႇသမႃး ၸႂ်ၶၢၼ်ႉဢွၼ်ႇႁဝ်းၼၼ်ႉ ၵေႃႈယၢင်ႇ ၽိူဝ်ႇတေလႆႈၶၢမ်ႇၼႂ်း 7 ဝၼ်းၵူၺ်းလူး ၵႂႃႇယူႇၼႂ်းၸရွပ်ႈၸရႃး တီႈၵျွင်းႁေ ၵိၼ်ၶဝ်ႈတႅၵ်ႇၶႂၢႆးၵေႃႈယဝ်ႉဢႃႈ။ ယူႇၵျွင်းဢၼ်ဝႃႈၼၼ်ႉ ယိင်ႈပီၸင်ႇလႆႈယိင်ႈတၢၼ်း ၼွင်ႉၶၢၼ်ၸႂ်ၵေႃႈလႃႈ ပၢႆသြႃႇမႃးၶဝ် ပေႃႉႁေၵွၼ်ႇ ယမ်ႁေၵွၼ်ႇ ထႃႈႁေၵွၼ်ႇ ၶၢၼ်ၸႂ်ၼၼ်ႉၼႃႇ မိူဝ်ႈၼၼ်ႉ မိူဝ်ႈၼၼ်ႉ တီႈလဵဝ်ၼႆႉ ၸင်ႇမီးႁိုဝ်။ ပိူၼ်ႈဢွင်ႇၵဝ်ႈတၢၼ်း 10 တၢၼ်းၼႆႉ ၸင်ႇၶဝ်လႆႈၵိၼ်ၶဝ်ႈတႅၵ်ႇ၊ ၸင်ႇၶဝ်လႆႈၵိၼ်ၼမ်ႉမႃႇဢုၼ်ႇ၊ ၸင်ႇၶဝ်ၵိၼ်ၼမ်ႉမႆႉလိူဝ်ပွင်ႇ၊ ၶဝ်ႈတႅၵ်ႇမဵၼ်ႈၵေႃႈဢမ်ႇသဵင်ႈ ၵႃႈသင်ဝႃႈၶႂၢႆး ဢွင်ႇၵႂႃႇတႅၵ်ႇၵႃႈသူဝႃႈ ဢီႈသင်ဝႃႈ ပေႃးလႆႈပွႆႇၵႂႃႇ ၸင်ႇၶဝ်ၵိၼ်ၶဝ်ႈတႅၵ်ႇ ၵိၼ် တီႈဝႃႈ ၽၢႆႇသင်ႇၶႃႇၶဝ်ၸဝ်ႈၼႆႉၵေႃႈ သမ်ႉပေႃးဢွင်ႇပိတၵၢတ်ႈ သုင်းပုင်ႇသၢမ်ၵွင်ၵႂႃႇ ၸိူဝ်းၼၼ်ႉၵေႃႈ ၸင်ႇၶဝ်ၵိၼ်ၶဝ်ႈတႅၵ်ႇ ၵိၼ်ၼေႃႈ။ ၵွပ်ႈပိူဝ်ႈသင်ၼႆ ၼိတယ ဢုပၼိတယ သိၵၢပ်ႈသြႃႇသမႃးႁေ ပေႃးၼႆ ၸင်ႇၶိုၼ်ႈယႂ်ႇမႃး။ ၵွပ်ႈမိူဝ်ႈသိၵၢပ်ႈၵွင်ၶဝ်ႈတႅၵ်ႇၼႆႉ ဢွင်ႇလႆႈၼေႃႈ။ ၼၢႆးယေႃးၵီႇၶဝ် ၸိူင်ႉၼင်ႇၼၼ်ၼေႃႈ။ ပေႃးတေယူႇႁိူၼ်းႁေ ၵျၢင်ႉဢဝ်ႁင်းၵူၺ်းၵေႃႈလႆႈၼႃႇ တြႃးဝႃႈ ၸႂ်ႈလႄႈ။ ပတိၸ်ႉၸသမုပ်ႉပၢတ်ႈၼႆႉ ၵျၢင်ႉဢဝ်တီႈလႂ်ႁႃႉ၊ တီႈလႂ်ႁဵတ်းသင်ဢဝ်၊ တီႈလႂ်သွၼ်ဢဝ်၊ ပေႃးဢမ်ႇမီးသြႃႇသမႃးၼႃႇ ဢမ်ႇလႆႈဢႃႈ၊ ဢမ်ႇသုမ်းႁႃႉ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼႆ ဢေႃႈ ႁဝ်းလႆႈမႃးသိၵၢပ်ႈသြႃႇသမႃးႁေလႄႈၼႆႉ ပွင်ႇၸႂ်ၵႂႃႇၶၼ်ၼႆႉၼိုင်ႈၼႆႉၼႆႉ ပေႃးတေဝႃႈၼၼ် ၵမ်းၵမ်း မုၼ်ၸဝ်ႈယွၼ်းၵႃႈၶၼ် ႁဝ်းတေဝႃႈ ၼႃႇ ၵျေးၸူးမၼ်းယႂ်ႇၵႂၢင်ႈႁႃႉ ဢမ်ႇယႂ်ႇၵႂၢင်ႈႁႃႉ ၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ပေႃးၼႆ ႁဝ်းၼႆႉပဵၼ်ဢဝိၸ်ႉၸႃႇ ပဵၼ်ၵူၼ်းတႃမွတ်ႇ ၼေႃႈ။ ပဵၼ်ၼႃႇ ပဵၼ်ၼႃႇ ၵူၼ်းတႃမွတ်ႇ ၸဝ်ႈသြႃႇ တူၺ်းလီလီ ႁဝ်းၵူၼ်းတၢင်းၶၼ်ၼႆႉၼႆႉ ၵေႃႉလႂ်ၵေႃႈ လိူမ်ႈသိုင်ႈႁိုင်မွတ်ႇႁေၵေႃႉၼႆႉ တေဝႃႈ ၸႂ်ဢီႈသင်မွတ်ႇ၊ ၸႂ်ၺၢၼ်ႇမွတ်ႇၼေႃႈ၊ ၸႂ်ၺၢၼ်ႇၼႆႉမွတ်ႇ၊ ၸႂ်ၺၢၼ်ႇမွတ်ႇ ဢၼ်ဝႃႈၼၼ်ႉ မၼ်းမိူၼ်ၼင်ႇဢီႈသင် ၵူၼ်းတႃမွတ်ႇတႄႉတႄႉၼၼ်ႉၼႃႇ ပေႃးၼႆ ပၼ်မၼ်းပႆၵႂႃႇႁင်းမၼ်း ႁင်းၵႂႃႇသိုဝ်ႈသိုဝ်ႈ ၸင်ႇၵႂႃႇလႆႈ။ ပေႃးဢမ်ႇပႃးၶွၼ်ႉ ၸင်ႇၵႂႃႇလႆႈ။ ၵႃႈလႂ်မီးလုၵ်း ၵႃႈလႂ်မီးတႃထၢင် ၵႃႈလႂ်မီးတူဝ် ၵႃႈလႂ်မီးၶီႈဝူဝ်း ၸင်ႇႁူႉ။ ပေႃးၵႂႃႇယဵပ်ႇၺႃး ပေႃးၼႆ ဢမ်ႇပလၢတ်ႈလူမ်ႉႁႃႉ။ ပေႃးၵႂႃႇၶွင်ႈၺႃးတူဝ် ဢမ်ႇလူမ်ႉႁႃႉ။ ပေႃးၵႂႃႇၶီႇလိပ်းၼႂ်းလုၵ်း ဢုလုၵ်းဢလၵ်း ဢၼ်ၸိူဝ်းၼၼ်ႉ ပေႃးၼႆ ဢမ်ႇလူမ်ႉႁႃႉ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈတႃမွတ်ႇ ၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ တေႃႇပိူၼ်ႈၸုင်ၵႂႃႇၵေႃႈ တေႃႇမၼ်းတေဢမ်ႇလႆႈၵႂႃႇလီလီ တင်းတိုၵ်ႉ ႁဵတ်းၼႆဢႃႈ၊ ဢမ်ႇလႆႈၸၢမ်းၼင်ႇဝႃႈႁႃႉ။ ပေႃးႁဝ်းတႃလီ ပေႃးၼႆ ပုပ်ႉပပ်ႉ ပုပ်ႉပပ်ႉၵႂႃႇၵမ်းၵူၺ်း ၽႂ်ဢမ်ႇလူဝ်ႇၸုင်ႁဝ်း ငၢႆႈႁႃႉ။ ၼႆႉၵေႃႈ ၽိုၼ်ႉထုၼႆႉ မိူၼ်ၼင်ႇၼၼ်။ ဢဝိၸ်ႉၸႃႇၼႆႉ ဢီႈသင်ၵေႃႈဢမ်ႇႁူႉ ဢီႈသင်ၵေႃႈဢမ်ႇမေႃ ဢီႈသင်ၵေႃႈဢမ်ႇထွမ်ႇ တြႃးၵေႃႈဢမ်ႇထွမ်ႇ တြႃးၵေႃႈဢမ်ႇငိၼ်း ယူႇၵႃႈႁိူၼ်းႁေ ၵျၢင်ႉၵေႃႈလႆႈဢေႃႈ ၼႆ။ ပိူၼ်ႈႁဵတ်းၵျၢင်ႉၸင်ႇႁူႉ၊ ပတိၸ်ႉၸသမုပ်ႉပၢတ်ႈဝႃႈၸင်ႇႁူႉ၊ ၶၼ်ႇထႃႇႁႃႈပႃးပဵၼ်ႁိုဝ်ၸင်ႇႁူႉ၊ သဵတ်ႈၸႃႇတြႃးသီႇပႃးပဵၼ်သင်ၸင်ႇႁူႉ၊ ဢမ်ႇႁူႉၼႆ။ ဢမ်ႇႁူႉၼႆ ပိူၼ်ႈႁွင်ႉသင် ဢမ်ႇႁူႉ။ ပေႃးဢမ်ႇႁူႉ ပေႃးၼႆ ႁဵတ်းလူင်ၵႂႃႇ ၵမ်ႈပေႃႇၵမ်ႈပဵၼ်ဢႃႈ ၵမ်းၼႆႉ။ ႁဵတ်းလူင်ၵႂႃႇ ၵမ်ႈပေႃႇၵမ်ႈပဵၼ်ဢႃႈ ၼႆ ပေႃးၼႆ တၢၼ်ႇတြႃးလူင်ၼႆႉ တၢင်းဢွၵ်ႇ ပတိၸ်ႉၸသမုပ်ႉပၢတ်ႈ ၸင်ႇႁၼ်။ မၼ်းလဵဝ်ၵေႃႈ ၸင်ႇမၼ်းႁူႉ။ တုၵ်ႉၶသဵတ်ႈၸႃႇပဵၼ်ဢၼ်လႂ်၊ သမုတယသဵတ်ႈၸႃႇပဵၼ်ဢၼ်လႂ်၊ မၵ်ႉၵသဵတ်ႈၸႃႇပဵၼ်ဢၼ်လႂ်၊ ၼိရေႃးထသဵတ်ႈၸႃႇပဵၼ်ဢၼ်လႂ် ၸင်ႇႁူႉ။ ဢမ်ႇႁူႉ။ ဝႃႈတႄႉ ဝႃႈသူပ်းလႆႈ ဝႃႈၵႃႈမႃးတီႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼိရေႃးထသဵတ်ႈၸႃႇ ဝႃႈယူႇ။ ဢၼၵ်ႉ ဢထိပ်ႉပႄႇ သၽေႃး ဢမ်ႇပွင်ႇ ပေႃးၼႆ တင်းၼၢႆးယေႃးၵီႇၶဝ်ဝႃႈ ထွမ်ႇတႄႉထွမ်ႇၶႃႈ တြႃးတႄႉ ႁဝ်းထွမ်ႇတြႃးၽၢႆႇမၢၼ်ႈ ဢမ်ႇႁူႉၵႂၢမ်းမၼ်း ဢမ်ႇႁူႉၵႂၢမ်းပိူၼ်ႈ ဢမ်ႇႁူႉတီႈပွင်ႇ မိူၼ်ၵၼ်ၼႃႇ။ ၼႆၵေႃႈ လႆႈတႄႉလႆႈဝႆႉ ဢူမ်သူပ်းဢူဝ်ႈ တင်းဢဝ်ဝႆႈၽြႃး ဢဝ်တၢင်ႇသွမ်းတေႃႇ ဝႃႈ ၵႃႇမေႃးၵ ၽဝေႃးၵ တိထေႃးၵ ဢဝိၸ်ႉၸေႃးၵ ဢေႃးၵတြႃးသီႇပႃး ႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈသေၵမ်းတီႈၶႃႈ ဝႃႈၵူႈဝၼ်းၼေႃႈ။ ၵမ်ႇၽၵ ပဵၼ်ဢီသင် ၸင်ႇႁူႉ။ ၽဝၵ ပဵၼ်ဢီသင် ၸင်ႇႁူႉ။ တိတ်ႉထေႃးၵ ပဵၼ်ဢီသင် ၸင်ႇႁူႉ။ ဢဝိၸ်ႉၸေႃးၵ ပဵၼ်ဢီသင် ၸင်ႇႁူႉ။ ႁဵတ်းသင်မၼ်းႁူႉဝႃႈၼႆ မၼ်းၸီႉၵၢပ်ႈသြႃႇသမႃး ၸင်ႇမီးသြႃႇႁိုဝ်။ ၼႆႉ ႁဝ်းၼႆႉ တၢင်းၸႂ်ဢမ်ႇၸႂ်ၵေႃႈ သမ်ႉဝႃႈ ႁဝ်းၼႆႉ ဢမ်ႇလူဝ်ႇသြႃႇ ဢမ်ႇမီးသြႃႇ ႁဝ်းတင်းမေႃလူင် မေႃတႄႉ မေႃၵႂၢမ်းမၼ်းတႄႉ ဢၼၵ်ႉ ဢထိပ်ႉပႄႇ တၢင်းၵျၢင်ႉ ၸႂ်ႈ။ သမုတယတစ္ၸႃႇ လူဝ်ႇပႄႇၼႆ ၸင်ႇမေႃပႄႇ။ ၸႂ်ႈ။ တုၵ်ႉၶတစ္ၸႃႇ လူဝ်ႇပၢႆးၶျႃး လူဝ်ႇတႅပ်းတတ်း လူဝ်ႇႁူႉၸၵ်း ၸင်ႇမေႃ။ ၸႂ်ႈ။ မၵ်ႉၵတစ္ၸႃႇ လူဝ်ႇၽႄႈ လူဝ်ႇပွႃး ၸင်ႇမေႃ။ ၼိရေႃးထတစ္ၸႃႇ ၼၼ်ႉပဵၼ်ႁိုဝ် ၸင်ႇႁူႉၸၵ်း။ ၵႆႉႁူႉမႃးဝႃႈ မေႃဢိူၺ်း ႁႅင်းမေႃသဵတ်ႈၸႃႇသီႇပႃး မုၼ်ၸဝ်ႈႁေႃးၵဝ်ၵေႃႈ ငိၼ်းယူႇၼႃႇ။ သမုတယတစ္ၸႃႇ တုၵ်ႉၶတစ္ၸႃႇ ၼိရေႃးထတစ္ၸႃႇ မၵ်ႉၵတစ္ၸႃႇ ႁိုဝ်ၵဝ်လႆႈၼႃႇ။ လုၵ်ႈဢွၼ်ႇလႅင်ၵေႃႈလႆႈဢႃႈ။ လုၵ်ႈဢွၼ်ႇပေႃးသွၼ်ပၼ်ဢမ်ႇလႆႈဢႃႈ။ ၸင်ႇႁူႉတီႈပွင်ႇ ၼၼ်ႉၵေႃႈပဵၼ်ၼၼ်ၵူၺ်း။ မႃႇၼ ဢီႈသင် မီးမုၼ်ၸဝ်ႈဝႆႉၵေႃႈ ဢမ်ႇၸႂ်ႈမေႃ မေႃႁဝ်းၵေႃႈမေႃၵႂႃႇ ပဵၼ်ဢီႈသင်ၼႆ။ ၵႂႃႇလႃႈသူ တြႃးၸိူဝ်းၼႆႉၵေႃႈ ပေႃးလႆႈမေႃတႃႉ။ သူမႄႈယိင်းၼႆႉ သူဢမ်ႇႁူႉသင် သူၵႂႃႇလႃႈ။ ႁဝ်းၵူၼ်းၸၢႆးတႄႉ ပေႃးလႆႈမူတ်းၵေႃႈ ပေႃးဢဝ်တၢင်ႇသွမ်းတူဝ်ၵူၼ်းၼႃႇ။ ဢဝ်တၢင်ႇသွမ်းတူဝ်ဢႃႈ။ ပေႃးယၢတ်ႇၼမ်ႉ ပေႃးၼႆ ဝႃႈၼၼ်ၼႃႇ ပႃးတိၼ်ပူႇၵျွင်းၵွၼ်ႇၼႃႇ။ ပူႇၵျွင်းၵေႃႈယၢတ်ႇ ဢီႈသင်မႃး ဢီႈသင်ၵေႃႈဢမ်ႇႁူႉဢႃႈ။ ၸႂ်ႈ ပေႃးထၢမ်ပွင်ႇႁၢင်ႈဢဝ်ၼႆ ၼၢမ်လႄႈလႄႈ ႁူဝ်ပူႇ ႁူႉၼႆၵူၺ်း ၼႃႇ။ လူဝ်ႇလႆႈႁႃႉ လူဝ်ႇႁူႉႁႃႉ။ လႆႈၵေႃႈလူဝ်ႇလႆႈ ႁူႉၵေႃႈလူဝ်ႇႁူႉ ၼေႃႈ။ လႆႈလၢႆလၢႆၵူၺ်း ဢမ်ႇႁူႉဝႃႈၼႆၸိုင် ၸင်ႇမီးဢထိပ်ႉပႄႇႁႃႉ၊ ၸင်ႇတေပဵၼ်ၵၢၼ်၊ ၸင်ႇတေပဵၼ်ၵျေးၸူး၊ ပဵၼ်ၵျေးၸူးလႄႈ ပဵၼ်ၵျေးၸူးလႄႈ။ ၼႆႉ ဢယေးယႂ်ႇတႄႉၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆ ၼိုင်ႈ ထွမ်ႇတႄႉၼႆႉ မၼ်းဢယေးယႂ်ႇၼေႃႈ။ သွၼ်တြႃးၼႆႉ ဢယေးယႂ်ႇၼႆႉ ဢၼ်ႁဝ်းဢဝ်ၼီႈၸဝ်ႈသြႃႇမိူင်းၵုတ်ႈႁေလႄႈသွၼ်ၼႆႉ မၼ်းဢမ်ႇၸႂ်ႈလႄႈဝႃႈ မၼ်းၶျၢၼ်းဢီႈသင်ဢမ်ႇၸႂ်ႈၵေႃႈ မၼ်းပိူင်ႈပိူၼ်ႈဢီႈသင်ဢမ်ႇၸႂ်ႈ။ သတိပထၢၼ်ႇသီႇပႃး မိူၼ်ၵၼ်မူတ်း။ ၸဝ်ႈပႃးလႂ်ၶႂ်ႈႁေႃးႁေႃး ၵျွင်းလႂ်ၶႂ်ႈၵျၢင်ႉၸိူင်ႉႁိုဝ်ၵျၢင်ႉ ပေႃးမၼ်းလိူဝ်သေ ပတိၸ်ႉၸသမုပ်ႉပၢတ်ႈ သတိပထၢၼ်ႇသီႇပႃး ပေႃးၼႆတႄႉ မၼ်းဢမ်ႇၸႂ်ႈဢႃႈ။ ၵႂႃႇထၢမ်တူၺ်း ၸဝ်ႈၶဝ်ၵျၢင်ႉဢၼ်လႂ်ၶႃႈ။ ၵႃႇယႃႇၼုပသၼႃႇ သတိပထၢၼ်ႇၼႃႇ သတိပထၢၼ်ႇၸႃႉ။ ႁဝ်းလႆႈၵျၢင်ႉဝေႇတၼႃႇ သတိပထၢၼ်ႇ ဢဝ်ဝေႇတၼႃႇ ပေႃးၼႆၵေႃႈ ဢမ်ႇၸႂ်ႈသတိပထၢၼ်ႇၼႃႇ။ ႁဝ်းလႆႈဢဝ်ၸိတ်ႉတႃႇၼုပသၼႃႇ သတိပထၢၼ်ႇ ၸွမ်းၸႂ်ၼႆၵေႃႈ ဢမ်ႇၸႂ်ႈသတိပထၢၼ်ႇၼႃႇ။ မႃးသဵၼ်ႈလဵဝ်ၵၼ်ၼႃႇႁႃႉ၊ မႃးသဵၼ်ႈလဵဝ်ၵၼ်ၼႃႇ။ ၵမ်းၼႆႉ ယွင်ႈတေႃႇယွင်ႈ ဢမ်ႇၼၼ်လႄႈ မႃႇၼတေႃႇမႃႇၼ။ သြႃႇႁဝ်းတႄႉ ႁဝ်းၵျၢင်ႉၸိူင်ႉၼႆႁဝ်း၊ သြႃႇသူၵျၢင်ႉၸိူင်ႉၼႆ၊ သြႃႇႁဝ်းၼႆႉ လူမ်းၶဝ်ႈလူမ်းဢွၵ်ႇ သြႃႇႁဝ်းပွင်းဝႅပ်ႇ ပွင်းဝႅပ်ႇလႄႈ လူမ်းၶဝ်ႈလူမ်းဢွၵ်ႇၼႆႉ ၶႃပိူင်ႈၵၼ်ဢီႈသင်၊ ၸဵၼ်းၸႃးတူၺ်းလီလီလူး။ သြႃႇႁဝ်းၸႂ်ႉပွင်းဝႅပ်ႇတိၵ်းတိၵ်းဝႃႈ ႁဵတ်းၵၢၼ်တြႃးၼႆႉ တၢင်ႇမဵဝ်းႁမ်ႉလူဝ်ႇ ႁမ်ႉလူဝ်ႇပွင်းဝႅပ်ႇၵူၺ်း။ ဢမ်ႇၸႂ်ႈ သြႃႇႁဝ်းတႄႉ လူမ်းၶဝ်ႈလူမ်းဢွၵ်ႇဢႃႈ။ ၽႂ်ယွင်ႈႁႂ်ႈၽႂ်ၼႆႉ တၢၼ်ႇၵၼ်ၼႃႇ တၢၼ်ႇၵၼ်ၼႃႇ ၼေႃႈ။ ၽြႃးပဵၼ်ၸဝ်ႈဝႃႈသင်၊ ဢႃႇၼႃႇပႃႇၼၼုသတိ။ ၽြႃးပဵၼ်ၸဝ်ႈဝႃႈ ပွင်းဝႅပ်ႇၵေႃႈ ဢမ်ႇလႆႈၸႂ်ႈလူမ်းၶဝ်ႈလူမ်းဢွၵ်ႇႁႃႉ။ ပေႃးမၼ်းသုတ်းလူမ်းၶဝ်ႈၵႂႃႇ ပေႃးၼႆ ၸင်ႇတေပွင်း၊ ပေႃးလူမ်းမၼ်းဢွၵ်ႇၵႂႃႇ ၸင်ႇတေဝႅပ်ႇ။ ဢမ်ႇၸႂ်ႈလူမ်းၶဝ်ႈလူမ်းဢွၵ်ႇႁႃႉၼႆႉ။ ၵမ်းၼႆႉၼႆႉ သြႃႇဢမ်ႇသၢင်ႈလၢင်းၼႄတပႄးဢႃႈ ပေႃးၼႆ ယႃႇပေၵႂႃႇယုမ်ႇၵိူင်းပိူၼ်ႈၼၼ်ႉ ၵမ်ႇမထၢၼ်းပိူၼ်ႈၼၼ်ႉ ၶဝ်ပဵၼ်လူမ်းၶဝ်ႈလူမ်းဢွၵ်ႇ၊ ႁဝ်းၼႆႉပွင်းဝႅပ်ႇဢိူဝ်ႈ။ သြႃႇမွၼ်ၽိတ်းႁႃႉ။ ပေႃးမႃးဢဝ်တြႃးမၼ်းသုင်းၽႅတ်ႈပေႃးၼႆ လူမ်းၶဝ်ႈမၼ်းဢဝ်ဢီႈသင်ၶဝ်ႈ ၼႃႇ ဢမ်ႇၸႂ်ႈလူမ်းသုတ်ႇဢဝ်ႁႃႉ။ တွင်ႉမၼ်းၵႂ်ႈမႃးၼၼ်ႉ ဢမ်ႇၸႂ်ႈလူမ်းႁႃႉ။ တွင်ႉဝႅပ်ႇၵႂႃႇၼၼ်ႉ လူမ်းဢွၵ်ႇႁႃႉ။ သမ်ႉဝႃႈႁဝ်းၼႆႉ လူမ်းၶဝ်ႈလူမ်းဢွၵ်ႇ ႁဝ်းဢမ်ႇမိူၼ်ၵၼ်။ ၶႃၼႆႉ ပဵၼ်ၵႂၢႆးငၢၼ်းၵၼ်ၼႃႇ လူဝ်ႇတေႃႇၵၼ်ၼႃႇ။ ၸိူဝ်းၼႆႉ ဢယု တိတ်ႉထိ ၽိတ်းႁႃႉ ၽိတ်းႁႃႉ။ ယႃႇပေႁဵတ်းၽိတ်း မုၼ်ၸဝ်ႈဢဝ်ႁူဝ်လေႃႇၵၼ် ၸႂ်ႈၼႆႉ ပႆတၢင်းၵူဝ်ဢမ်ႇမႅၼ်ႈ ၸႂ်ႈ ႁဝ်းပဵၼ်တၢင်းသဵၼ်ႈလဵဝ်ၵၼ်ဢေႃႈ ၼႆ ၶႂ်ႈႁႂ်ႈပွင်ႇၸိူင်ႉၼႆ ပဵၼ်ၼႃႇ ပဵၼ်ၼႃႇ ႁဝ်းပႆတၢင်းသဵၼ်ႈလဵဝ်ၵၼ်ဢေႃႈ ၽႂ်ၶႂ်ႈၵျၢင်ႉၸိူင်ႉႁိုဝ် ၵျၢင်ႉၼႂ်းသတိပထၢၼ်ႇသီႇပႃးၼႆႉ မၼ်းၵႂႃႇယဝ်ႉတီႈလဵဝ် ယွၼ်ႉဢီႈသင် ယွၼ်းၼိပ်ႉပၢၼ်ႇ။ ပွင်းဝႅပ်ႇၶဝ် ယွၼ်းငရၢႆးၼႆႉ မီးယူႇႁႃႉ။ လူမ်းၶဝ်ႈလူမ်းဢွၵ်ႇၶဝ် ယွၼ်းမိူင်းၽီမိူင်းၵူၼ်းၼႆႉ မီးယူႇႁႃႉ။ မီး။ ယွၼ်းၼိပ်ႉပၢၼ်ႇလွၼ်ႉလွၼ်ႉ ဝႃႈႁင် ယွၼ်းၼႆႉ သေႃးတႃႇပတ်ႉတိမႄႈ သေႃးတႃႇပတ်ႉတိၽူဝ်ႇ ယွၼ်းပဵၼ်သေႃးတႃႇပၼ်ႇႁႃႉ။ ႁဝ်းၼႆႉ ၵျၢင်ႉမႃး တၢင်ႇမဵဝ်းႁၢင်ႈၵျၢင်ႉႁၢင်ႈ ႁဝ်းပေႃးပဵၼ်ရႁၢၼ်းတႃႇယဝ်ႉ သေႃးတႃႇပၼ်ႇၵေႃႈ ဢမ်ႇလူဝ်ႇၵျၢင်ႉ၊ သၵတႃႇၵၢမ်ႇၵေႃႈ ဢမ်ႇလူဝ်ႇၵျၢင်ႉ၊ ဢၼႃႇၵၢမ်ႇၵေႃႈ ဢမ်ႇလူဝ်ႇၵျၢင်ႉ၊ ပေႃးၵျၢင်ႉၵေႃႈ ပဵၼ်ရႁၢၼ်းတႃႇၵမ်းလဵဝ် ဝႃႈၼႆ တေလီယူႇမူႇႁႃႉ။ မၼ်းမီးလၢႆသၢင်ႈ သီႇသၢင်ႈ သၢမ်သၢင်ႈၼႆႉ မၼ်းပႅတ်ႈႁႄ မၼ်းၵေႃႈမိူဝ်းဢဝ်သၢင်ႈၼိုင်ႈ ဝႃႈမၼ်းပဵၼ်ရႁၢၼ်းတႃႇၵမ်းလဵဝ်ၼႆ တေလီယူႇမူႇႁႃႉ။ ၸဵၼ်ႇၸႃႇတေႃႇ ၽြႃးပဵၼ်ၸဝ်ႈႁေႃးဝႆႉလၢႆသၢင်ႈ။ သေႃးတႃႇပၼ်ႇၼႆႉ မႂ်ႇပဵၼ်ၵူၺ်း ၵေႃႈပဵၼ်ဢၼႃႇၵၢမ်ႇဢဝ်ၼႆ ၸင်ႇတေလီယူႇ။ ထွမ်ႇလီလီၼႃႇ ႁူၼႆႉၼႃႇ ထွမ်ႇလီလီ ၼေႃႈ။ ပိူၼ်ႈၶႂ်ႈႁေႃး ပိူၼ်ႈၶႂ်ႈႁေႃး ပေႃးမုၼ်ၸဝ်ႈၽိတ်း ပေႃးၼႆ မႃးလၢတ်ႈ မၼ်းပဵၼ်သင်။ ဢၼ်ၸဝ်ႈႁေႃးၼႆႉ ၽိတ်းဢိူဝ်ႈၼႆ မႃးလၢတ်ႈ ဢၶိင်ႇမႂ်ႇယူႇ။ မုၼ်ၸဝ်ႈဝုၼ်ႇၶၢမ်ႇလီလီၵေႃႈ မုၼ်ၸဝ်ႈၵေႃႈ မေႃႁႂ်ႈလႆႈႁေႃး မုၼ်ၸဝ်ႈၸွမ်းၽြႃးပဵၼ်ၸဝ်ႈ ႁႂ်ႈလႆႈႁေႃးဝႆႉ ၼေႃႈ။ ၽြႃးပဵၼ်ၸဝ်ႈႁေႃးႁင် သေႃးတႃႇပတ်ႉတိမႄႈ သေႃးတႃႇပတ်ႉတိၽူဝ်ႇ၊ သၵတႃႇၵႃႇမိမႄႈ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမႄႈ ဢၼႃႇၵႃႇမိၽူဝ်ႇ၊ ဢရႁတမႄႈ ဢရႁတၽူဝ်ႇ မီးသီႇသၢင်ႈ။ ပေႃးယဝ်ႉသီႇသၢင်ႈဢႃႈ ပေႃးၼႆ ၵိတ်ႉၸႃႉယဝ်ႉ တူၺ်းဢဝ်ၸွင်ႇ ၸႂ်ႈ။ ၼႆႉ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ တိုၼ်းဢမ်ႇယဝ်ႉၵူၺ်း။ ၵဝ်ၵိတ်ႉၸႃႉယဝ်ႉဢႃႈ ၵိတ်ႉၸႃႉယဝ်ႉဢႃႈ ၼေႃႈ ပဵၼ်ရႁၢၼ်းတႃႇ ၵိတ်ႉၸႃႉယဝ်ႉတူဝ်ၼေႃႈ။ သွၼ်လႆႈလူး။ ၵဝ်ယဝ်ႉယဝ်ႉ ၵိတ်ႉၸႃႉၵဝ်တႄႉ ဢမ်ႇလူဝ်ႇႁဵတ်းၵၢၼ်တြႃး၊ ဢမ်ႇလူဝ်ႇႁဵတ်းၵၢၼ်တြႃးယဝ်ႉဢႃႈ။ သေႃးတႃႇပၼ်ႇ တိုၼ်းဢမ်ႇပဵၼ်ၵူၺ်း၊ သမ်ႉဝႃႈၵေႃႈ ပဵၼ်ရႁၢၼ်းတႃႇဝႃႈ။ ၸႂ်ႈ မၼ်းမိူၼ်ၼင်ႇဝႃႈ ၵဝ်ႁဵတ်းႁိူၼ်းၼႆႉ သူၶႂ်ႈႁူႉ ယဝ်ႉႁႃႉ ႁိူၼ်းၸဝ်ႈၵဝ်ႇ ယဝ်ႉယဝ်ႉ မုင်းယဝ်ႉ ၵၢင်ၽၢင်ယဝ်ႉဢႃႈ။ ဢေႃႈ သဝ်မီးလၢႆလႅမ်ႈလႄႈ သဝ်လႂ်ၵေႃႈ တေမႆႈပေႃး တေဝႃႈ သဝ်လႂ်ၵေႃႈ ဢမ်ႇပေႃး မုင်းၵေႃႈ မုင်းယဝ်ႉ သဵဝ်ႈ သဵဝ်ႈယဝ်ႉယဝ်ႉ ႁိူၼ်းၵေႃႈ လႆႈယႃႉယူဝ်း မၼ်းသင် မၼ်းၵႂႃႇယဝ်ႉမူတ်းယဝ်ႉ။ ႁိူၼ်းမီးသဝ်တွၼ်ႈယၢမ်းမၼ်းၼႃႇ ႁႃႉ မိူၼ်ၼၼ်ၼႃႇ မိူၼ်ၼၼ်ဢေႃႈ။ ၵဝ်တႄႇၵွင်းမူးဢေႃႈ ၵဝ်တႄႇၵွင်းမူး ယဝ်ႉႁႃႉၼႃႇ ၵေႃႈပေႃးတၢင်ႇထီးယဝ်ႉၼႃႇ မီးလၢႆၽုင် ၵွင်းမူးၸဝ်ႈ ၸၢင်ႈမီးလၢႆၽုင် တၢင်ႇထီးယဝ်ႉၼႃႇ ၽုင်တႂ်ႈမၼ်းမီးလႃႇ မီးႁဵတ်းလႄႈ ၵႂႃႇတၢင်ႇထီး ၵႂႃႇတၢင်ႇၵႃႈလႂ် ႁႃႉ သင်ဝႃႈ တမ်းဝႆႉၼိူဝ်လိၼ်ၼႆတႄႉ တေလီထွမ်ႇ သင်ဝႃႈတၢင်ႇယဝ်ႉ ဢၼ်ၼႆႉၼႃႇ ၸင်ႇၸႂ်ႈႁိုဝ် ၸင်ႇတေယူႇမႃး ၵူၼ်းလၢတ်ႈၵေႃႈ ဢမ်ႇယွင်ႇႁႃႉ ၵူၼ်းထွမ်ႇၵေႃႈ ဢမ်ႇယွင်ႇႁႃႉ တြႃးၼႆႉ ၸႅတ်ႈ ႁဝ်းလႆႈ ဢၼိတ်ႉလွၼ်ႉၵႅၼ်ႇတြႃး ၸင်ႇတေမၼ်ႈမႅၼ်ႈၼေႃႈ။ ၸိူဝ်းၼႆႉ ပၺ်ႇၺႃႇယေႃးၵီႇၶဝ်ဝႆႉ လွၼ်ႉလွၼ်ႉၼၼ်ႉၼႆႉ ယႃႇပေႁႂ်ႈဢဝ်ၽိတ်း ယႃႇပေႁႂ်ႈၵျၢင်ႉၽိတ်း ယႃႇပေႁႂ်ႈပႆၽိတ်း ယႃႇပေႁႂ်ႈထွမ်ႇၽိတ်း ယႃႇပေႁႂ်ႈဝူၼ်ႉၽိတ်း။ ပေႃးပႆၽိတ်း ဝူၼ်ႉၽိတ်း သြႃႇၽိတ်း ပိူၼ်ႈဝႃႈဢီႈသင် ၵႂၢမ်းမၢၼ်ႈၶဝ်ဝႃႈ သြႃႇမျႃးတႃးတီႇ ၵႂႃႇမႃးၵႂႃႇၸူးသြႃႇၵေႃႉၼၼ်ႉႁေႃးမဵဝ်း ၵႂႃႇၸူးသြႃႇၵေႃႉၼႆႉႁေႃးမဵဝ်း ဝႃႈၼႆ ႁႃးတႄႉ ယွင်ႇဝူင်ႈၵၢင်ဢႃႈ ဝႃႈၼႆ ယွင်ႇဢႃႈ။ ပေႃးႁူႉသဵတ်ႈၸၼ်ႇတြႃး မိူၼ်ၼင်ႇဢၼ်ႁေႃးဝႆႉၸိူဝ်းၼႆႉၼႆ ၸႂ်ပႃးလႂ်ႁေႃး ပေႃးမၼ်းၶဝ်ႈၼႂ်းသဵတ်ႈၸၼ်ႇတြႃးၼႆ ၸင်ႇတေႁွင်ႉဝႃႈ သဵတ်ႈၸၼ်ႇတြႃးႁိုဝ်။ လိူဝ်ၵႂႃႇပႃးၵေႃႈ ၸင်ႇတေလႆႈ၊ ယွမ်းၵႂႃႇပႃးၵေႃႈ ၸင်ႇတေလႆႈ၊ ဢယေးဢမ်ႇယႂ်ႇႁႃႉ။ ၵွပ်ႈပိူဝ်ႈၸိူင်ႉၼၼ် ႁၢမ်ႈလူဝ်ႇဢဝ်ဝိဝႃႇတ ပႅၵ်ႇပိူင်ႈၵၼ်ဢီႈသင်။ လူဝ်ႇပႅၵ်ႇပိူင်ႈႁႃႉ။ သတိပထၢၼ်ႇသီႇပႃးၼႆႉ မႃးၸူႉတုမ်ၵၼ်ႁေ လၢတ်ႈၼႄၵၼ်လုမ်းလုမ်းလႄႈ ၸဝ်ႈၵဝ်ႇ သြႃႇၸဝ်ႈၵဝ်ႇ သွၼ်ဢီႈသင်မႃး၊ သွၼ်ၵဝ်ၶႃႈ ပွင်းဝႅပ်ႇၶႃႈ ဝႆႉႁႂ်ႈၵွၼ်ႇ။ သြႃႇၸဝ်ႈၵဝ်ႇ သွၼ်ဢီႈသင်မႃး၊ လူမ်းၶဝ်ႈလူမ်းဢွၵ်ႇၵႂႃႇ ဝႆႉႁႂ်ႈၵွၼ်ႇ။ ၸဝ်ႈၵဝ်ႇ ပွင်းဝႅပ်ႇၼၼ်ႉ ဢဝ်ဢီႈသင်ပွင်း၊ တိုင်ႇဢဝ်ၸင်ႇပွင်းပီႁႃႉ။ ဢမ်ႇၸႂ်ႈလူး။ ထူၺ်ႈၶဝ်ႈႁေ ပွင်းဢွၵ်ႇမႃး ပူႇမဝ်း၊ ပေႃးထူၺ်ႈဢွၵ်ႇၵေႃႈ ဢမ်ႇယႅပ်ႈႁႃႉ။ ၼႆႉပိူၼ်ႈႁွင်ႉသင်၊ ပွင်ႈဝႅပ်ႇ။ ပီႈၼွင်ႉမိူင်းၼွင် မိူင်းၼိူဝ်ၶဝ်ဝႃႈ ပီဝႅပ်ႇ။ ပွင်ႈႁဵတ်းၼႆမႃးၵေႃႈ ပီ၊ ပွင်ႈႁဵတ်းၼႆၵေႃႈ ဝႅပ်ႇ၊ ပီဝႅပ်ႇဝႃႈ ပွင်ႈဝႅပ်ႇဝႃႈ တေႃႇၶဝ်ၵၼ် ၶဝ်ပေႃးၽိတ်းၵၼ်ၼေႃႈ။ ႁဝ်းဝႃႈ ပီဝႅပ်ႇဝႃႈ သူသမ်ႉဝႃႈ ပွင်ႈဝႅပ်ႇ ဢၼ်သူၼၼ်ႉ ဢမ်ႇၸႂ်ႈ။ ၶဝ်ၵၼ်ၽိတ်းၵၼ်ၼႃႇ၊ ၶဝ်ၵၼ်ထဵင်ၵၼ်ၼႃႇ။ သြႃႇႁဝ်းဝႃႈ ပီဝႅပ်ႇဝႃႈ၊ သြႃႇသူသမ်ႉဝႃႈ ပွင်ႈဝႅပ်ႇဝႃႈၼႆ ၽိတ်းၵၼ်ၼႃႇၼႆ။ ပွင်ႈလႄႈပီ မိူၼ်ၵၼ်ၼႃႇ။ တႆးႁဝ်းၼႆႉ ၶိုၵ်ႉၵႂႃႇၶိုၵ်ႉဢႃႈ။ ပေႃးဢမ်ႇႁူႉ ပေႃးဢမ်ႇႁူႉ ပေႃးၼႆၼႆႉ ယႃႇ ဢမ်ႇႁူႉဢၼ်ဝႃႈၼၼ်ႉ ၸၢင်ႈလီႁိုဝ်။ ပီဝႅပ်ႇလႄႈ ပွင်ႈဝႅပ်ႇ မၼ်းၵေႃႈထုၵ်ႇၵၼ်တီႈသင်လႃႇ။ သင်ဝႃႈ ပီဝႅပ်ႇၼႆႉ ႁဝ်းတိုင်ႇဢဝ် မၼ်းၸင်ႇပီမႃးၼႆ ၸႂ်ႈၸႂ်ႈ ၸင်ႇပွင်ႈပီၼေႃႈ။ ၼၼ်ႉၼႆႉ ထူၺ်ႈၶဝ်ႈလူမ်း ၶဝ်ႈလူမ်းဢွၵ်ႇၵႂႃႇႁိုဝ်လႃႇ။ ဢၼ်ၼၼ်ႉဝႃႈ သူႇသႂ်ႇ ၶဝ်ဝႃႈၼႆထႅင်ႈ ၵႂၢမ်းမၢၼ်ႈၶဝ် ၵႂၢမ်းမၢၼ်ႈၶဝ် ၼေႃႈ။ ယုင်ႇထူဝ်းဝႃႈ တႄႉ သူႇသႂ်ႇဝႃႈ ၽူဝ်ႇထူဝ်းဝႃႈ ၼမ်ႁႃႉ။ ၽူဝ်ႇထူဝ်းဢၼ်ဝႃႈၼၼ်ႉ မိူၼ်ၼင်ႇပိူၼ်ႈၸၼ်သဝ်းႁိုဝ် ထူဝ်းထႃႈ ထူဝ်းထႃႈ ဢဝ်ယၢဝ်းႁိုဝ် ၼႆႉၵေႃႈ ထူၺ်ႈ သုတ်ႇ သုတ်ႇ တိူၵ်ႈဢဝ်ၼႆႉ ၼႆႉပိူၼ်ႈႁွင်ႉႁင် သူႇသႂ်ႇ ၼႃႇ ၽူဝ်ႇထူဝ်းဢႃႈ ၼႃႇ ၵမ်းၼႆႉ ယုင်ႇထူဝ်းသမ်ႉႁိုဝ် ၸႂ်ႈယဝ်ႉ မီးၽႂ်မီးမၼ်း ႁမ်ႉၸႂ်ႈသြႃႇလဵဝ်ၵၼ် ႁမ်ႉမိူၼ်ၵၼ်တီႈဝႃႈၼႆႉ ၽိတ်းၵၼ်ၼႃႇၼႆႉ ဢမ်ႇၽိတ်းဢႃႈ။ သိုဝ်ႈတႄႉၵေႃႈ ၽူဝ်ႇထူဝ်းၵေႃႈ လူမ်းၶဝ်ႈလူမ်းဢွၵ်ႇ၊ ယုင်ႇထူဝ်းၵေႃႈ လူမ်းၶဝ်ႈလူမ်းဢွၵ်ႇ၊ ၸၢင်ႈလူဝ်ႇၽိတ်းၵၼ်ႁဵတ်းသင်လႃႇ။ ယွင်ႈတေႃႇယွင်ႈၽိတ်းၵၼ်ၼႃႇ ဢမ်ႇၽိတ်းဢႃႈ။ ၸဵၼ်းၸၢင်ႈတူၺ်းလီလီယူႇ။ ယုင်ႇထူဝ်းဢၼ်ဝႃႈၼၼ်ႉၵေႃႈ မၼ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၵႂႃႇဢိူဝ်ႈၵဝ်ႇ။ ၽူဝ်ႇထူဝ်းဢၼ်ဝႃႈၵေႃႈ မၼ်းထူၺ်ႈယၢဝ်း ထူၺ်ႈယၢဝ်း ၸႂ် ထၢင်ႇဢွၵ်ႇၵႂႃႇယၢဝ်းယၢဝ်း သုတ်ႇမႃးယၢဝ်းယၢဝ်း ၼႆႉၽူဝ်ႇထူဝ်း။ ယုင်ႇထူဝ်းဢၼ်ဝႃႈၼႆႉ ထူၺ်ႈပွတ်းပွတ်း ထူၺ်ႈၽႂ်းၽႂ်း ႁဵတ်းတူၺ်းလႄႈ ၼႃႈယေႃးၵီႇၶဝ် ပေႃးၶႂ်ႈႁူႉ ၸင်ႇပိူင်ႈၵၼ်ဢီႈသင်ၼႆႉ။ ႁဝ်းသမ်ႉယွင်ႈတေႃႇယွင်ႈမႃးၽိတ်းၵၼ်ၼႃႇၼႆႉ။ မုၼ်ၸဝ်ႈႁဝ်း သြႃႇႁဝ်း ႁဝ်းဝႃႈပီလူင် သူသမ်ႉဝႃႈပွင်ႇ ပွင်ႇလႄႈပီၽိတ်းၵၼ်ၼႃႇၼႆႉ။ ၽိတ်းဢႃႈ ၽိတ်းဢႃႈ။ ၸၢၵ်ႈၼႆႉတႄႉ မုၼ်ၸဝ်ႈတႄႉ ယူႇဝူင်ႈၵၢင်ႁႂ်ႈလႆႈၽေႇသဵၼ်းမၼ်းၵူၺ်း။ ၽႂ်ၸႂ်ႈၽႂ်ဢမ်ႇၸႂ်ႈၵေႃႈ ၸဵၼ်းၸႃးဢဝ်လႃႈ ၼေႃႈ၊ ၸဵၼ်းၸႃးဢဝ်။ ဢေႃႈ ႁဝ်းၼႆႉ သြႃႇႁဝ်းသွၼ်ပီဝႅပ်ႇဝႃႈ ဢဝ်ဢီႈသင်ဝႅပ်ႇ တူၺ်း လူမ်းၶဝ်ႈလူမ်းဢွၵ်ႇ ပီဝႅပ်ႇၵူၺ်းၵေႃႈ ၼေႃႈ။ သြႃႇႁဝ်းသွၼ်ပွင်ႇဝႅပ်ႇဝႆႉၼႆ ပွင်ႇဝႅပ်ႇဢၼ်ၼၼ်ႉ မၼ်းပဵၼ်ဢီႈသင် ဢဝ်ဢီႈသင် ဢဝ်ပွင်ႇဝႅပ်ႇ လူမ်းၶဝ်ႈလူမ်းဢွၵ်ႇ ဢဝ်ပွင်ႇဝႅပ်ႇၵၼ်ၼင်ႇၵဝ်ႇ။ သြႃႇႁဝ်းသွၼ်ၽူဝ်ႇထူဝ်းၼႆႉ ထူၺ်ႈယၢဝ်းယၢဝ်း ထူၺ်ႈဢွၵ်ႇယၢဝ်းယၢဝ်း ထူၺ်ႈၶဝ်ႈယၢဝ်းယၢဝ်းၵေႃႈ ပဵၼ်ဢီႈသင် လူမ်းၶဝ်ႈလူမ်းဢွၵ်ႇဝႆႉၼင်ႇၵဝ်ႇ။ သြႃႇဝႃႈ ယုင်ႇထူဝ်းဝႃႈ ထူၺ်ႈပွတ်းပွတ်း သုတ်ႇၶဝ်ႈပွတ်းပွတ်း ထၢင်ႇၶဝ်ႈပွတ်းပွတ်း သမ်ႉပဵၼ်ဢီႈသင် လူမ်းၶဝ်ႈလူမ်းဢွၵ်ႇဝႆႉၼင်ႇၵဝ်ႇ။ ဢႃႇၼႃႇပႃႇၼ ထူၺ်ႈမၢၼ်ႇမၢၼ်ႇ ထူၺ်ႈၶဝ်ႈမၢၼ်ႇမၢၼ်ႇ ထူၺ်ႈဢွၵ်ႇမၢၼ်ႇမၢၼ်ႇၵေႃႈ လူမ်းၶဝ်ႈလူမ်းဢွၵ်ႇ။ တီႈယဝ်ႉမၼ်းတႄႉ ပဵၼ်ဢီႈသင် ဢႃႇၼႃႇပႃႇၼ ၼေႃႈ။ ဢႃႇၼႃႇပႃႇၼ သတိပထၢၼ်ႇဝႃႈ ၵႃႇယႃႇၼုပသၼႃႇ သတိပထၢၼ်ႇ၊ ဝေႇတၼႃႇၼုပသၼႃႇ သတိပထၢၼ်ႇ၊ စိတ်ႉတႃႇၼုပသၼႃႇ သတိပထၢၼ်ႇ၊ ထမ်ႇမႃႇၼုပသၼႃႇ သတိပထၢၼ်ႇၼႆႉ ပဵၼ်ဢႃႇၼႃႇပႃႇၼ တႄႇယွၼ်ႇတၢင်းလႃႈ ၼေႃႈ။ ဢႃႇၼႃႇပႃႇၼႃႇသတိ သတိႁႂ်ႈႁူႉလူမ်းၶဝ်ႈ သတိႁႂ်ႈႁူႉလူမ်းဢွၵ်ႇ ၼႆႉပဵၼ်ဢႃႇၼႃႇပႃႇၼ။ မႃးယဝ်ႉၵၼ်ၼႆႉ မူတ်းမူတ်း ယႃႇပေၽိတ်းၵၼ် ယႃႇပေထဵင်ၵၼ်။ သုမ်းလူမ်းတွင်ႉမႆႈၶဝ်ႈဝႆႉ မီးလွင်ႈ ပေႃးလၢတ်ႈတေႃႇၵၼ်ၼမ်ဢႃႈ ပေႃးၼႆ တေႃးသဢွၵ်ႇ ပေႃးတေႃးသဢွၵ်ႇ ပေႃးၼႆ ပေႃးၵိၼ်ၶဝ်ႈသဵင်ႈၼမ်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ တြႃးၼႆႉ တီႈလဵဝ်ၼႆႉ ႁဝ်းတိုၵ်ႉဢွၼ်ၵၼ်ႁႃၼႆႉ မႃး တြႃး တၵႃႇၶဝ်ပၢင်းမႃး ႁွင်ႉမႃး ႁဝ်းမုၼ်ၸဝ်ႈ မႃးႁေႃးတြႃး ပေႃးၼႆ မႃးႁဵတ်းသင် ပေႃးၼႆ မႃးႁႃ ၸႂ်ႉၼႄ တြႃးဢၼ်မၼ်းၼႆႉ ၸႂ်ႉၼႄဢႃႈ။ ၸႂ်ႉၼႄဢႃႈ ပေႃးၼႆ မုၼ်ၸဝ်ႈၼႄပၼ်ႁဝ်းၼႆႉ ပေႃးမၼ်းမီးတီႈၽိတ်း တီႈပိူင်ႈ ၶိုၼ်းလၢတ်ႈႁဝ်း ၼေႃႈ။ သြႃႇႁဝ်းသွၼ်ၸိူင်ႉၼႆၶႃႈ ဢၼ်ၸဝ်ႈႁဝ်းႁေႃးၼႆႉ ၸႂ်ႉမႃးလၢတ်ႈ ဢၶိင်ႇမႃးယူႇ မုၼ်ၸဝ်ႈလႅၵ်ႈၶၢမ်ႇတိၵ်းတိၵ်း။ ႁဝ်းၵေႃႈၶႂ်ႈႁူႉ ႁဝ်းၵေႃႈၶႂ်ႈမေႃ ႁဝ်းၵေႃႈၶႂ်ႈသွၼ် ႁဝ်းမေႃယဝ်ႉ ႁဝ်းႁူႉယဝ်ႉ ႁဝ်းသွၼ်ယဝ်ႉ ဢမ်ႇၸႂ်ႈ ၼေႃႈ။ ၵူၺ်းၵႃႈဝႃႈ ၼႂ်းပႃႇလိတေႃႇဝႃႈၼႆၸိူင်ႉၼႆ ႁူႉဢီႈဢီႈဢွတ်းဢွတ်း ဢေႃႈ ဢၼ်သမ်ႉၼႃႇႁေၵဝ်ၼႆႉ ဢမ်ႇႁူႉၵႂၢမ်းမၢၼ်ႈဝႃႈ ဢမ်ႇႁူႉပႃႇလိဝႃႈ။ ႁဝ်းၵေႃႈႁူႉပႃႇလိ ဢမ်ႇၸႂ်ႈဢမ်ႇႁူႉ ၼေႃႈ။ ပီႈၼွင်ႉမၢၼ်ႈၶဝ် တႅမ်ႈဝႆႉၼႂ်းပပ်ႉႁေ ဝႃႈတူၺ်း ၼႆႉ မေႃၵႂၢမ်းမၢၼ်ႈမၼ်း ဢိတ်းဢွတ်းၵေႃႈ ယဵပ်ႇၺႃး တေႃႈတႄႉ ၸွင်ႇမႃးပိၼ်ႇပၼ်ၼႆႉ ၽၢႆႇတႆးႁဝ်း ပိၼ်ႇပၼ်ၽၢႆႇတႆးၼႆႁိုဝ်၊ တၵႃႇႁဝ်းၶဝ် ၶႂ်ႈထွမ်ႇၵႂၢမ်းတႆးၼႆႁိုဝ်၊ ပေႃးထွမ်ႇၽၢႆႇၼၼ်ႉတႄႉ သမ်ႉပေႃးလူၼ်ႉဢဝ်ႁိုဝ်၊ ထွမ်ႇမႃးလၢႆပီယဝ်ႉ။ 47 ပွၵ်ႈၶႃႈ။ 47 ပွၵ်ႈ ၸိူဝ်းၼၼ်ႉ သမ်ႉပႆႇဝႃႈ ဢမ်ႇႁူႉသင်ဝႃႈၼႆ။ 47 ပွၵ်ႈၼႆႉ တုၵ်ႉၶသၸ်ႉၸႃႇ ပဵၼ်ဢီႈသင်ၼႆ တိုၼ်းဝႃႈပႆႇႁူႉဢႃႈ။ မိူၼ်ၼင်ႇဝႃႈ ပီလႄႈပွင်ၼႆႉ တိုၵ်ႉၽိတ်းၵၼ်ယူႇၼၼ်ႉ။ ဢႃႇၼႃႇပႃႇၼၼႆႉ ပိူၼ်ႈဝႃႈ လူမ်းၶဝ်ႈလူမ်းဢွၵ်ႇဝႃႈ ၶဝ်သမ်ႉဝႃႈ ဢႃႇၼႃႇပႃႇၼဝႃႈ ၸွင်ႇႁဝ်းမိူၼ်ၵၼ်ၵေႃႈ ဢမ်ႇၸႂ်ႈ။ ၽိတ်းဢႃႈၼႆႉ။ ၵွပ်ႈပိူဝ်ႈၸိူင်ႉၼႆ ယႃႇပေႁဝ်းပႅၵ်ႇပိူင်ႈၵၼ် ဝိဝႃႇတၵူၺ်း။ ပေႃးသႂ်ႇသႂ်ႇမႃး ပေႃးၼႆ ၵွႆး ပေႃးၼႆ မိူင်းၼၢႆးၼႆႉ ပေႃးၼႆ ၵမ်ႇမထၢၼ်းၼႆႉ ၵေႃႈတၢၼ်ႇ ဢၼ်ၼၼ်ႉ မူႇလူႇပဝ်ႉ ဢၼ်ၵႂၢမ်းမၢၼ်ႈၶဝ်ဝႃႈ မူႇလူႇပဝ်ႉ ပေႃးၼႆ ႁဵတ်းတူၺ်းလႄႈ ဢၼ်ထူၺ်ႈၽႂ်းၽႂ်း ဢၼ်ဝႃႈ ယုင်ႇထူင်းႁေ ႁဵတ်းဝႆႉၸုမ်းလႄႈ၊ ဢၼ်ထူၺ်ႈယၢဝ်းယၢဝ်း ၽူဝ်ႇထူင်း ႁဵတ်းဝႆႉၸုမ်းလႄႈ၊ ဢၼ်ပီဝႅမ်ႈ ႁဵတ်းဝႆႉၸုမ်းလႄႈ၊ ဢၼ်ပွင်းဝႅမ်ႈ ႁဵတ်းဝႆႉၸုမ်းလႄႈ၊ ဢၼ်လူမ်းၶဝ်ႈလူမ်းဢွၵ်ႇ ႁဵတ်းဝႆႉၸုမ်းလႄႈ၊ မူႇလူႇပဝ်ႉ ပဵၼ်ဢႃႈႁႃႉၼႆႉ။ ၽႂ်တေပႄႉၵၼ်ၼိုင်ႈ လဵင်ႉသွမ်းႁဝ်းယဝ်ႉ ၼမ်တၢၼ်ႇၼႆႉ။ ၵျွင်းၼႆႉၵေႃႈ လူဝ်ႇၵႂႃႇလဵင်ႉ၊ ၵျွင်းၼႆႉၵေႃႈ လူဝ်ႇၵႂႃႇလဵင်ႉ။ ႁႃႉ ပေႃးလူဝ်ႇမႃးသမ်ႉ လူဝ်ႇႁႃသွမ်းတၵႃႇႁိုဝ်။ ၵဝ်ၵေႃႈၼႅတ်ႈႁႃႁေႃး မႂ်းၵေႃႈၼႅတ်ႈႁႃႁေႃး။ ပေႃးႁဝ်းမၢင်ႇမိူဝ်ႈၸိူင်ႉၼႆၼႆႉ ၽႂ်တေပဵၼ်ၼိုင်ႈလဵင်ႉႁဝ်း။ ပေႃးႁဝ်းမႃးၸူႉၸီႉၵၼ် ပဵၼ်ဢၼ်လဵဝ်ၼႆၼႆႉ ၸႂ်ႈႁိုဝ်။ မွၵ်ႇ တူၼ်ႈမွၵ်ႇ တူၼ်ႈမၢၵ်ႇ ဢီႈသင်ၵေႃႈလႆႈဢႃႈ၊ ငဝ်ႈမၼ်းၼႆႉ ပဵၼ်လမ်းလဵဝ်ႁိုဝ်။ ၵႃႈၼိူဝ်ၼႆႉ မၢၵ်ႇမီးလၢႆလုၵ်ႈ ၼမ်ႁိုဝ်။ ပေႃးပဵၼ်မွၵ်ႇၵေႃႈ မီးလၢႆလုၵ်ႈ ၼမ်ႁႃႉ။ ငဝ်ႈယဝ်ႉဢၼ်လဵဝ်ဢႃႈ၊ ယဝ်ႉဢၼ်လဵဝ် မၼ်းၵႂႃႇၽႄႈ ၸႂ်ႈႁိုဝ်။ ၶႂ်ႈၽႄႈၵႂႃႇလၢႆလုၵ်ႈၵေႃႈ တေၽႄႈ၊ ၶႂ်ႈၽႄႈၵႂႃႇလၢႆလုၵ်ႈၵေႃႈ တေၽႄႈ။ ပေႃးၼမ်ပေႃးၼႆၵေႃႈ ဢူဝ်း မၢၵ်ႇၵဝ်ၼႆႉ ပူင်းၸႃႉ၊ ပေႃးမၼ်းပေႃးၼမ်ပေႃးၼႆၵေႃႈ မၼ်းပေႃးပူင်း။ ပေႃးသမ်ႉဢဝ်မၢၵ်ႇမိူဝ်ႈ ပေႃးၼႆတႄႉ မိူၼ်ၼင်ႇဝႃႈ မိူဝ်ႈၵႆႈၼႃႇ ဝိဝႃႇတပႅၵ်ႇပိူင်ႈၵၼ်ၼႃႇ၊ ပေႃးၼႆ တၵႃႇသွမ်းႁဝ်းၵေႃႈ ဢမ်ႇမီးဢႃႈ။ တွၼ်ႈငိၼ်းၵမ်ႇမထၢၼ်းၼၼ်ႉ ၸိူင်ႉၼၼ်ဝႃႈ ပီဝႅပ်ႇၼႆႉဝႃႈ ပွင်းဝႅပ်ႇဝႃႈ ၼၼ်ႉဝႃႈ ပွတ်းပွတ်းဝႃႈ ၼႆႉဝႃႈ ယၢဝ်းယၢဝ်းဝႃႈ တေလဵင်ႉၶဝ်ႈၶဝ်ႈဢၼ်လႂ်ၵေႃႈ ဢမ်ႇႁူႉ။ ၵွႆၽီႁႃႉ။ ၸင်ႇမၢၼ်ႇမႅၼ်ႈၼႆႉ ဢၼ်ၼၼ်ႉဝႃႈၼႆႉ ႁမ်ႉလူဝ်ႇၶိုၼ်းမႄးၸူႉၸီႉၵၼ်ၼႃႇ။ ပေႃးမႃးၸူႉၸီႉၵၼ်ၼႆႉ ဝႃႈၼႆ တတိပထၢၼ် မီးလၢႆပႃး။ ပေႃးလိူဝ်သီႇပႃးၼႆႉ ၽြႃးႁေႃးသင်ထႅင်ႈ။ မေႃ ၸိူဝ်းၼၼ်ႉ ၵမ်ႇမထၢၼ်း 40 ၽႃႇဝၼႃႇ 40 တေႃႇတိင်ႇသ 32 ဢီႈသင် ဢီႈသင်တႄႉ မီး ၸိူဝ်းၼၼ်ႉတႄႉ ပဵၼ်သမထပၢႆး။ ပဵၼ်ဢီႈသင်။ ၼင်ႈဝႆႈ ၽြႃးပဵၼ်ၸဝ်ႈၼႆႉ ဢေႃးၵႃႇသ ၵႃႇယၵမ်ႇၸ ၵႂႃႇ ဢၼ်မေႃဝႃႈၸိူဝ်းၼၼ်ႉဝႆႈၼၼ်ႉၵေႃႈ ၼၼ်ႉၵေႃႈ ပိူၼ်ႈႁွင်ႉႁင် သမထ။ တွင်းဝႆႉၼေႃႈ။ သမထၼေႃႈ ၵိုတ်းထၢင်ႇဝႃႈ ဝႃႈႁင်ၼႆ ၵႂႃႇၼင်ႈဝႆႈၽြႃးၼႆ ဝႆႈယၢဝ်းယၢဝ်းၵေႃႈ ၼင်ႈသမထယၢဝ်းယၢဝ်းဢႃႈ၊ ဝႆႈပွတ်းပွတ်းၵေႃႈ သမထပွတ်းပွတ်းဢႃႈ ၼႆဝႆႉၼႃႇ ၼေႃႈ။ ၶုပ်းဝႆႈသၢမ်ၵမ်းၵေႃႈ ပဵၼ်သမထဢႃႈ။ တွင်းဝႆႉၼႃႇ။ သမ်ႉဝႃႈ ႁဝ်းၼႆႉပဵၼ်ၵိူင်းသမထလူင် ႁဝ်းၼႆႉပဵၼ်ၵိူင်းဝိပသ်သၼႃႇလူင်ၼႆ ၶႃဢမ်ႇဢိင်လင်ၵၼ်ၼႃႇၼႆႉ။ ဢမ်ႇမီးႁႅင်းသမထၼႆႉ ဝိပသ်သၼႃႇ ၸင်ႇတေပဵၼ်လႆႈ ဢမ်ႇပဵၼ်လႆႈ ၼေႃႈ။ မိူဝ်ႈတႄႇၸဝ်ႈဝႃႈ လူမ်းၶဝ်ႈ ၸႂ် ထူၺ်ႈၶဝ်ႈၵႂႃႇ လူမ်းဢွၵ်ႇ ထူၺ်ႈဢွၵ်ႇမႃး ႁႂ်ႈႁူႉၵၼ်ၼႆၼႆႉ ဢဝ်ၸႂ်ၼႆႉ မႃးၸပ်းသႂ်ႇၵၼ်ၼႆႉ ၸပ်းသႂ်ႇ ပေႃးမၼ်းထူၺ်ႈၶဝ်ႈၵႂႃႇ ပေႃးၼႆ ၵတ်းႁႃႉ မႆႈႁႃႉ ၵတ်းဢိူဝ်ႈ။ ပေႃးတိုင်ႈဢွၵ်ႇမႃး ပေႃးၼႆ မႆႈ။ ၼႆႉလူမ်းဢီႈသင် လူမ်းၶဝ်ႈ လူမ်းဢွၵ်ႇ ဢမ်ႇႁူႉၵၼ်ၼႆ။ မိူဝ်ႈမၼ်းထိပ်ႇၵၼ်ၼႆ ဢမ်ႇႁူႉႁႃႉ။ ႁူႉလီလီဢၼ်ၼၼ်ႉၼႆႉ မိူဝ်ႈႁဝ်းတိုၵ်ႉႁူႉၵၼ်ၼႆ တိၵ်းတိၵ်းၼႆႉ ပိူၼ်ႈႁွင်ႉႁင် သမထ ၼေႃႈ။ သမထ ႁဵတ်းတိၵ်းတိၵ်း ႁဵတ်းတိၵ်း 5 မိၼိတ်ႉ 10 မိၼိတ်ႉ 20 မိၼိတ်ႉလႄႈ တီႈၼမ်မၼ်း ၼေႃႈ။ ၸႂ်ႁဝ်းၼႆႉ ဢမ်ႇၵႂႃႇတၢင်းမိုဝ်းၼိူဝ် ၼႆႉ ပိူၼ်ႈႁွင်ႉသမထ။ လူမ်းၶဝ်ႈလူမ်းဢွၵ်ႇ လူမ်းၶဝ်ႈလူမ်းဢွၵ်ႇ ၸႂ်ၼၼ်ႉ မိူဝ်းတၢၵ်ႇၶဝ်ႈ မိူဝ်းတမ်ၶဝ်ႈ ၸင်ႇတေပဵၼ်သမထ။ ၸႂ်ၼၼ်ႉ မိူဝ်းၵွႆဢူႇၵေႃႈ ၸင်ႇပဵၼ်သမထ။ မိူဝ်ႈၵဝ်မႃး ၵဝ်လိုမ်းပိၵ်ႉၽၵ်းတူၵိူၼ်ႇ ဝူဝ်းၶဝ်ႈတဝ်သူၼ်ၵဝ် ဢမ်ႇႁူႉ။ ၸၢင်ႈတေပဵၼ်သမထ ဝိပသ်သၼႃႇ ပႆႇဝႃႈၵႂႃႇ သမထၵေႃႈဢမ်ႇပဵၼ် ၸႃႉ ပွင်ႇၸႂ်။ သမထဢၼ်ဝႃႈၼၼ်ႉ ၸႂ်ႁဝ်းတေလႆႈမႃးၸပ်းၵၼ်ၼႆႉ ဢမ်ႇၵႂႃႇတၢင်းမိုဝ်းၼိူဝ်မူၼ်းသင် တွၼ်ႈတႄႉဝႃႈ ႁၼ်လူမ်းၶဝ်ႈလူမ်းဢွၵ်ႇ လူမ်းၶဝ်ႈလူမ်းဢွၵ်ႇ တင်းၸႂ်ႁူႉဢၼ်ၼႆႉ တင်းလူမ်းၶဝ်ႈလူမ်းဢွၵ်ႇၼႆႉ ၸပ်းၵၼ်ၼိမ်ယဝ်ႉ ၼိမ်လီၵႃႈႁိုဝ် သမထၶႃႈၼႃႇ။ ပေႃးဝႃႈမၼ်းၼိမ်မႃးယဝ်ႉ ၸင်ႇႁွင်ႉဝႃႈဢီႈသင် သမႃႇထိ ႁွင်ႉဝႃႈ သမႃႇထိ ဢၼ်ဝႃႈမၼ်းတီႈၵဵဝ်ႇ မၼ်းၸိုင်တၢင်းႁိူင်ႈတၢင်းလႂ် ၵႂႃႇတၢင်းလႂ် ၵႂႃႇတၢင်းလႂ် သိုဝ်ႈသႅတ်ႈ တီႈၵဵဝ်ႇ ၼိမ်ယူႇၼႆႉတိၵ်းတိၵ်း မီးယူႇၵႃႈၼႆႉတိၵ်းတိၵ်းၼႆႉ လုၵ်ႉဢဝ်သမထႁေ ပဵၼ်ၵႂႃႇသမႃႇထိ၊ လုၵ်ႉဢဝ်ဢီႈသင် သမထ ပဵၼ်ၵႂႃႇဢီႈသင် သမႃႇထိ။ ပေႃးမၼ်းသမႃႇထိၼႆႉ တီႈယဝ်ႉ ပေႃးၼႆ လူမ်းၶဝ်ႈ လူမ်းၶဝ်ႈ မိူဝ်ႈမၼ်းတႄႇၸႃႉ ၶဝ်ႈပဵၼ် သုတ်းၵႂႃႇၵႃႈၼၼ်ႉၼေႃႈ မီးသင် လူႉ လူႉႁႃႉ။ သမ်ႉၶိုၼ်းထူၺ်ႈဢွၵ်ႇမႃးပဵၼ် မႃးၽႅဝ်ၵႃႈၼႆႉ လူႉ မီးသင် ပဵၼ်ႁေ လူႉႁေ ပဵၼ်ႁေ လူႉႁေ ၵမ်းၼႆႉ သမထမႃးႁႃႉ။ ပေႃးပဵၼ်သမထၼႆႉ မၼ်းဢီႈသင်ၼႆႉ မၼ်းဢဵၼ်ဢႃႇယုင်ႇ ၵမ်းၵေႃႈႁၼ်ၽြႃး ၵမ်းၵေႃႈႁၼ်ၵွင်းမူး ၵမ်းၵေႃႈႁၼ်ပေႃႈ ဢၼ်တၢႆၵႂႃႇၶိုၼ်းလုၵ်ႉမႃး ၵမ်းမႃးၵေႃႈႁၼ်ၽူဝ်ၵဝ်တၢႆၵႂႃႇၶိုၼ်းလုၵ်ႉမႃး ၵမ်းမႃးၵေႃႈႁၼ်သိူဝ်ဝႃႈၼႆ ၵူဝ်သိူဝ် လုၵ်ႉပၢႆႈဝႃႈၼႆ ပိူၼ်ႈသမ်ႉဝႃႈ ၵမ်ႇမထၢၼ်းယူႇ။ တွမ်ႉသင်ၵူဝ်ငူးၼႃႇ ဢႃႇယုင်ႇသမ်ႉႁၼ်ငူးမႃးဝႃႈၼႆ ငူးမႃးၸူးၵဝ်ဝႃႈၼႆ လုၵ်ႉသွင်ႇဝႃႈၼႆ ၵမ်ႇမထၢၼ်းယူႇ။ ပဵၼ်ၼႃႇ မၼ်းၸႂ်ႈလူင် ဢႃႇယုင်ႇဝႆႉႁိုဝ်ၼၼ်ႉ ၸင်ႇမီးတႄႉႁႃႉ။ ၼင်ႇပိူၼ်ႈပေႃးၶတ်းသေႃးၽၵ်းတူလူင်ဝႆႉ ပေႃးပိၵ်ႉပိင်းတလိင်းတၼ်လူင်ဝႆႉ သင်ဝႃႈ ဢီႈသင်တေၶဝ်ႈမႃးၸူးႁႃႉ ၼႆႉ ဢီႈသင်တေၶဝ်ႈမႃးလႆႈ သင်ဝႃႈ ငူးလူင်ဝႃႈ သိူဝ်လူင်ဝႃႈ မီလူင်ဝႃႈ ၸိူဝ်းၼႆႉ ဢမ်ႇယွင်ႇႁႃႉ။ ဢမ်ႇၸႂ်ႈဢႃႇယုင်ႇႁႃႉ။ ဢႃႇယုင်ႇပေႃႇၼႂ်းတႃၵဵပ်းပဵၼ်ၼႆ တိၵ်းမိူၼ်ၼင်ႇဝႃႈယဝ်ႉ။ ႁၼ်သင်ၵေႃႈ ပေႃးႁၼ်ဢၼ်လီႁၵ်ႉဝႃႈၼႆၵေႃႈ ၸႂ်ႁၵ်ႉဢွၼ်ႇပေႃႇမႃး။ ပေႃးႁၼ်ဢၼ်လီၸင်းၵေႃႈ ပေႃးႁၼ်ဢၼ်လီၵူဝ်ၵေႃႈ ပေႃးႁၼ်လီၶႂ်ႈလႆႈၵေႃႈ ၶႂ်ႈလႆႈပေႃႇမႃးဢႃႈ။ ၼႆႉ ပဵၼ်ဢႃႇယုင်ႇၵူၺ်းႁိုဝ်ၼႆႉ ပိူၼ်ႈဝႃႈ ဢဵၼ်ဢႃႇယုင်ႇပဵၼ်သမထ ၼေႃႈ။ ဢုပမႃႇမၼ်း ယေႃးၵီႇၶဝ် ၸၢင်ႈပဵၼ်ယူႇလႃႈ။ ပေႃးၼင်ႈသမႃႇထိ တီႈၵီႈမႃးယဝ်ႉ ပေႃးၼႆ လႅင်းဢွၼ်ႇ ၸၢင်ႈပေႃႇမႃး မိူၼ်ၼင်ႇ လၢဝ်ဢွၼ်ႇႁိုဝ်လႄႈသင် မိူၼ်ၼင်ႇ မၢၵ်ႇၾႆးဢွၼ်ႇႁိုဝ်လႄႈသင် ၶၢဝ်သူႇလုတ်ႇပေႃႇမႃး ၼေႃႈ။ ၶၢဝ်သူႇလုတ်ႇပေႃႇမႃး ပေႃးၼႆ ၵဝ်ဢွင်ႇဝႆႉလႃႈ ၵမ်းၼႆႉ ဝႃႈ ဢွင်ႇဝႆႉလႃႈ ၵဝ်ၼႆႉ ၵဝ်ပေႃးႁၼ်ၶၢဝ်သူႇလုတ်ႇယဝ်ႉလူး ပေႃးၼႆၵေႃႈ တွႃးပီႈၼႆႉ တိမ်ႇလႆႈဢဝ် ၼေႃႈ။ ပေႃႇႁႃႉၼႆ ပေႃႇၵူႈၵေႃႉ။ ဢလိၼ်းယွင်ႇၼႆႉ သၢႆလႅင်းပေႃႇမႃးၵမ်းလဵဝ်။ ပေႃးဝႃႈ သမႃႇထိႁဝ်းၼိမ်မႃး ပေႃးၼႆ သၢႆလႅင်းၼႆႉပေႃႇမႃး။ ၶႂ်ႈပေႃႇသင်ပေႃႇ လူဝ်ႇလႆႈႁူႉပဵၼ်လူႉဝႆႉ ၼေႃႈ။ ဝိပသ်သၼႃႇဢၼ်ဝႃႈၼၼ်ႉ လူဝ်ႇလႆႈႁူႉပဵၼ်လူႉၶျုပ်ႈ ၼေႃႈ။ ပဵၼ်လူႉတုၵ်ႉၶတၸ်ႉၸႃႇ ၺၢၼ်ႇႁူႉၸွမ်းမၵ်ႉၵတၸ်ႉၸႃႇ မီးၼႆၵူၺ်း။ ပေႃးဢၼ်ၼႆႉပဵၼ်ယူႇ ပေႃးၼႆ သမုတယတၸ်ႉၸႃႇ လေႃးၽဢမ်ႇမႃး မီးၼႆၵူၺ်းၼေႃႈ။ ပေႃးမၼ်းၶျုပ်ႈမူတ်းၵႂႃႇယဝ်ႉ မီးယဝ်ႉ ပေႃးၼႆ ၼိရေႃးထတၸ်ႉၸႃႇ ပေႃးမၼ်းမႅၼ်ႈၼႂ်းသၸ်ႉၸႃႇသီႇပႃး ပေႃးၼႆ ႁဵတ်းၵေႃႈလႆႈဢႃႈ ၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆ ၸဝ်ႈရႁၼ်းတႃႇမႃး ၸဝ်ႈရႁၼ်းတႃႇၵျွႉမႃး ပေႃးၼႆ ၸွမ်းၸဝ်ႈရႁၼ်းတႃႇၵႂႃႇတိၵ်းတိၵ်း ပေႃးၼႆ ၵမ်းမႃး ၽုတ်းလုၵ်ႉၵႂႃႇ ပဵၼ်ဢီႈသင်ၵႂႃႇ ပဵၼ်ၵူၼ်းယွင်ႇၵႂႃႇဝႆႉၵမ်းၼႆႉ ၼေႃႈ။ ယႃႇပေႁႂ်ႈႁဵတ်းပဵၼ်ၸိူင်ႉၼၼ်။ ဝိပသ်သၼႃႇ ဢၼ်ဝႃႈၼၼ်ႉ မိူဝ်ႈတႄႇၸႃႉၵေႃႈ မၼ်းဢဝ်သမထ လုၵ်ႉဢဝ်သမထယဝ်ႉ ပဵၼ်ဢီႈသင် သမႃႇထိ လုၵ်ႉဢဝ်သမႃႇထိယဝ်ႉ ပေႃးၼႆ ပဵၼ်ဢီႈသင် ဝိပသ်သၼႃႇၼႆႉ ၵူႈလႄႈၼႆႉ မၢၼ်ႈၶဝ်ဝႃႈ လႅၵ်ႈလၢႆႈၵႂႃႇတိၵ်းတိၵ်း။ ပေႃးဢမ်ႇမီးသတိ သမႃႇထိဢွၼ်တၢင်းၵေႃႈ ဝိပသ်သၼႃႇ ၸင်ႇတေၵႂႃႇႁၼ် ၼၼ်ႉ ဢမ်ႇႁၼ်။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼႆႉ ၸိူဝ်းၼႆႉၵေႃႈ ယႃႇပေႁႂ်ႈဝိဝႃႇတပႅၵ်ႇပိူင်ႈၵၼ်ၼႆႉ မၼ်းလုၵ်ႉၵႃႈလႂ် တႄႇၵႃႈလႂ်ၼႆ တၢၼ်ႇႁဝ်းၶိုၼ်ႈၶူႈလႆႈဢဝ်ၼေႃႈ။ ၵွပ်ႈမိူဝ်ႈမီးယူႇၵႃႈၼိုင်ႈ မႂ်းႁဵတ်းၶိုၼ်ႈၼႆၼႆႉ ၵဝ်ၶိုၼ်ႈမႃးတဵမ်ၵႆၼႃႇ ၶူႈလႆႈမႃးတဵမ်ၵႆ မႂ်းႁဵတ်းၽႅဝ်ၵႃႈၼိုင်ႈၼႆ ၸင်ႇတေလီဢၢမ်းႁႃႉ လီဢၢမ်း ၼေႃႈ။ သၢင်ႈၼိုင်ႈယဝ်ႉ သၢင်ႈၼိုင်ႈ ဢမ်ႇလူဝ်ႇၶိုၼ်ႈႁႃႉ။ မိူၼ်ၼင်ႇႁဝ်းဝႃႈ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ သေႃးတႃႇပၼ်ႇ ၵိၼ်ႇသိၼ်ႁဝ်း တေပႆႇမီးသင်ဝႃႈ မႃးပဵၼ်ရႁၼ်းတႃႇၼႆ တေလီဢၢမ်းႁူႉႁႃႉ တေလီယုမ်ႇႁူႉႁႃႉ လီယုမ်ႇ မၼ်းမီးဢသၢၵ်ႈမၼ်းၼႃႇၼေႃႈ။ ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ လုၵ်ႉဢဝ် သေႃးတႃႇပတ်ႉတိမႅၵ်ႉ သေႃးတႃႇပတ်ႉတိၽူဝ်ႇ သၢင်ႈၼိုင်ႈယဝ်ႉသၢင်ႈၼိုင်ႈ ၸင်ႇတေပဵၼ်ၽြႃး။ ရႁၼ်းတႃႇ တၵႃႉရႁၼ်းတႃႇၵေႃႈ ၶိုၼ်ႈသီႇသၢင်ႈၼႆႉၵူၺ်းၶဝ် ၼေႃႈ။ ရႁၼ်းတႃႇပႃးၼၼ်ႉ ဝူတ်ႈၼႃႇ လႆႈၶိုၼ်ႈ 10 သၢင်ႈၼႆႉ ဢမ်ႇမီး ၼေႃႈ။ ရႁၼ်းတႃႇပႃးၼၼ်ႉ မၼ်းမျၢတ်ႈၼႆႉ မၼ်းဝူၶိုၼ်ႈသၢင်ႈလဵဝ်ၵူၺ်းၼႆ ဢမ်ႇမီး။ လႆႈၶိုၼ်ႈတင်းသီႇသၢင်ႈလွၼ်ႉလွၼ်ႉ ထိူင်းၽႂ် မီးၼႆၵူၺ်း ၼေႃႈ။ မိူဝ်ႈထိူင်းၽႂ်ၼႆႉ မိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ၊ ၸဝ်ႈမွၵ်ႉၵလၢၼ်ႇၼႆႉ ပဵၼ်ဢွၼ်တၢင်း ၸဝ်ႈသႃႇရိပုတ်ႉတရႃႇ ရႁၼ်းတႃႇ။ ႁဵတ်းသင်ၸင်ႇပဵၼ်ၼႃႇၼႆ ၸင်ႇပဵၼ်ၼၼ်ၼႃႇၼႆ ၸဝ်ႈသႃႇရိပုတ်ႉတရႃႇ သမ်ႉဝႃႈ ၺၢၼ်ႇယႂ်ႇ။ ၵွပ်ႈပိူဝ်ႈ ၵူၼ်းၺၢၼ်ႇယႂ်ႇၼႆႉ မၼ်းႁႃ ၵႃႈပဵၼ်တြႃးၼႆႉ မၼ်းႁႃပဵၼ်မူတ်းမူတ်းႁေၵွၼ်ႇၼႆ။ ဢၼ်လႂ်ၸႂ်ႈ ဢၼ်လႂ်ဢမ်ႇၸႂ်ႈ ဢၼ်လႂ်ၸႂ်ႈ ဢၼ်လႂ်ဢမ်ႇၸႂ်ႈ မၼ်းလူဝ်ႇပဵၼ်ပိင်ႇၺႃႇသီႇလူင်ၼႆႉ မၼ်းသွၼ်ပဵၼ်မူတ်းမူတ်း မၼ်းမိူၼ်ၼင်ႇဝႃႈယဝ်ႉၼေႃႈ။ ၵူၼ်းဢွင်ႇၸႃႇမီးပွႆးတီႈလဵဝ်ၶဝ် ၵႆႉမီးယူႇၼႃႇ။ မႃးဢွင်ႇလၢႆတၢၼ်း ဢွင်ႇ 10 တၢၼ်း ႁိုဝ် မႃးၸႃႉၵႂႃႇယူႇၵျွင်း ဢၢႆႈပေႃးဢွင်ႇ 10 တၢၼ်း ပေႃးၼႆ ၼႆႉ 10 တၢၼ်း ၵႂႃႇယူႇ 3 ဝၼ်းၵေႃႈ 10 တၢၼ်းလႆႈ ပဵၼ်ၼႃႇ။ ယဝ်ႉ ပေႃးတေဢဝ်ၸွမ်းၼီးမၢၼ်ႇမၼ်း လၢၼ်းမၢၼ်ႇမၼ်း ပေႃးၼႆ တေဢဝ်ၵႃႈၵီႈ ၵႃႈၶူၺ် ၵႃႈၶငႃး ဢီႈသင်ဢီႈသင် ပီၼိုင်ႈတင်းပီ ၸင်ႇဝႃႈ တငႄႇတၢၼ်း ၵေႃႉၼၼ်ႉ သမ်ႉၸၢင်ႈၵႂႃႇႁႃ 2-3 ဝၼ်းၵူၺ်း သမ်ႉဝႃႈ ဢွင်ႇ 10 တၢၼ်းၵူၺ်းၼႆ ႁဵတ်းၼႆ လွင်ႈၶဝ်ႈၵႂႃႇ ၸင်ႇတေၶွႆဢၼ်ၼႆႉ ပေႃးထိုင်ၵွႆလၢႆးမႃး ပေႃးၼႆ ဢၼ်ဢုမၵၵီႈ ၵႃႈၶူၺ် ပေႃးၼႆ ဢၼ်လႂ်ပဵၼ်ဢၼ်လႂ်ၵေႃႈ မေႃဝႃႈ ၸင်ႇဝႃႈ ပိင်ႇၺႃႇၼႆႉ သိုဝ်ႉဢဝ်လႆႈႁႃႉ၊ ဢမ်ႇလႆႈၼေႃႈ၊ သိုဝ်ႉဢဝ်ဢမ်ႇလႆႈ။ ၵေႃႈလႄႈ သိုဝ်ႉသွၼ်၊ သိုဝ်ႉသွၼ်လႆႈမီးယူႇၼေႃႈ၊ သိုဝ်ႉဢဝ်ႁေလႄႈ မေႃၵႂႃႇၼႆ လႆႈႁႃႉ။ တြႃးၼႆႉၵေႃႈ မိူၼ်ၼင်ႇၼၼ်ၼေႃႈ၊ ၼေႃႈ၊ သိုဝ်ႉဢဝ်တြႃးၼႆႉ ၸင်ႇတေလႆႈႁႃႉ၊ သိုဝ်ႉဢဝ်ၵျၢင်ႉၵမ်ၼႆတႄႉ မီးယူႇၼေႃႈ။ ၼႃႇယေႃးၵီႇၶဝ် သမ်ႉတေဝႃႈ ႁဝ်းလႆႈၵႂႃႇသိုဝ်ႉႁေၵျၢင်ႉ သမ်ႉတေဝႃႈၼႆ။ ႁႃႉ လႆႈမႃးသိုဝ်ႉႁေလႄႈ ၵျၢင်ႉၵမ်ႁႃႉ၊ ၸွင်ႇပိူၼ်ႈယွၼ်းၵႃႈ၊ ၵႃႈၶဝ်ႈပိူၼ်ႈယွၼ်းႁႃႉ၊ ၵႃႈတီႈၼွၼ်းပိူၼ်ႈယွၼ်းႁႃႉ၊ ၵႃႈၼမ်ႉပိူၼ်ႈယွၼ်းႁႃႉ၊ ၵႃႈၾႆးပိူၼ်ႈယွၼ်းႁႃႉ၊ ဢီႈသင်ပိူၼ်ႈယွၼ်းႁေလႄႈ လူဝ်ႇမီးၸႂ်ၸေႇတၼႃႇႁေလႄႈ မႃးၼင်ႈႁေၵျၢင်ႉဝႃႈၼႆ ဢမ်ႇလီၵႆႉႁႃႉ။ တင်းတိုၵ်ႉဝႃႈ ပႆႇပဵၼ်လႆႈ မၼ်းၶိုၵ်ႉဢႃႈ၊ မၼ်းၶိုၵ်ႉဝႃႈၶိုၵ်ႉဢႃႈၼေႃႈ။ ပၢၼ်ၽြႃးပဵၼ်ၸဝ်ႈၼႆႉ ပိူၼ်ႈၶႂ်ႈလႆႈတြႃးၼႆႉ ၶၢၼ်ၸႂ်တၢၼ်ႇႁိုဝ်ၼိုင်ႈ။ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မီးတႂ်ႈႁူမ်ႈ ယူႇတႂ်ႈႁူမ်ႈမႆႉၵေႃႈ ႁေႃးတႂ်ႈႁူမ်ႈမႆႉဢႃႈ၊ ယူႇၼႂ်းထိူၼ်ႇၵေႃႈ ႁေႃးၼႂ်းထိူၼ်ႇ၊ ယူႇၼႂ်းထမ်ႈၵေႃႈ ႁေႃးၼႂ်းထမ်ႈဢႃႈ ၼေႃႈ။ ၵူၼ်းၵႂႃႇထွမ်ႇၵေႃႈ မီးသုမ်ႉမီးသွင်း မီးၵတိပႃႇလူင် ၵွပ်ႇလူင် သိုဝ်ႈႁဵတ်းဢမ်ႇၸႂ်ႈ။ လႄႈ ၺႃးၼိူဝ်မႂ်ႇႁိၼ်ၵေႃႈ ၼင်ႈၼိူဝ်မႂ်ႇႁိၼ်၊ ၼင်ႈၺႃးၼိူဝ်ၼမ်ႉၵေႃႈ ၼင်ႈၼိူဝ်ၼမ်ႉ၊ ၺႃးၼိူဝ်ယိူဝ်ႈယႃႈၵေႃႈ ၼင်ႈၼိူဝ်ယိူဝ်ႈယႃႈ ႁႂ်ႈထွမ်ႇဢႃႈ။ ဢထိၵဝႆႉဢီႈသင် ထွမ်ႇတြႃးၼေႃႈ။ ၽြႃးပဵၼ်ၸဝ်ႈ မႃးႁေႃးတြႃးၵႃႈတီႈ တိၼ်လွႆၵိသၵုတ်ႉတွင်ႇၼႃႇ ယူႇၼႂ်းထိူၼ်ႇႁေလႄႈႁေႃး။ ရႁၢၼ်း 500 ၵေႃႉ ယူႇၼႂ်းထိူၼ်ႇ တီႈၽႂ်တီႈမၼ်း၊ ၵမ်ႈၽွင်ႈယူႇၼိူဝ်မႂ်ႇႁိၼ်၊ ၵမ်ႈၽွင်ႈယူႇၼိူဝ်လိၼ်၊ ၵမ်ႈၽွင်ႈယူႇၼိူဝ်ၽိူဝ်မႆႉ၊ ၽႂ်တေႁူႉဢႃႈ ယူႇတီႈၽႂ်တီႈမၼ်း။ တၵႃႇမႃႉၵေႃႈ ပႃးတင်းလုၵ်ႈဢွၼ်ႇလႅၼ်ႁေၵေႃႈ ၵႂႃႇၼင်ႈၸွမ်းပိူၼ်ႈၼိူဝ်လိၼ်ႁေ ထွမ်ႇတြႃး ၵၢင်ၶိုၼ်း ထွမ်ႇတင်းၶိုၼ်း တေႃႇမိူင်းပေႃးလႅင်း။ တၵႃႇႁဝ်းၶဝ် ထွမ်ႇတင်းၶိုၼ်း တေႃႇမိူင်းပေႃးလႅင်း မီးဢႃႈ။ မီးဢႃႈ။ မီးၼေႃႈ။ ပၢၼ်ၽြႃးပဵၼ်ၸဝ်ႈၼႆႉ ပေႃးဝႃႈၽြႃးပဵၼ်ၸဝ်ႈႁေႃးတြႃးယဝ်ႉ ပေႃးၼႆ ၵႃႈသဵင်တြႃးတေႃႇၽြႃးပဵၼ်ၸဝ်ႈ ဢမ်ႇယဵၼ်ၼႆ တိုၼ်းဢမ်ႇၶၢႆႉတီႈ တိုၼ်းဢမ်ႇတူင်ႉၼိုင်။ တၵႃႇမႃႉၵေႃႉၼႆႉ ၼင်ႈႁေလႄႈထွမ်ႇတြႃး၊ လုၵ်ႈဢွၼ်ႇမၼ်းၵေႃႈ ၼွၼ်းလပ်းဝႆႉ ၼင်ႈႁေထွမ်ႇတြႃး ၼွၼ်းဝၢၼ်ႈၽိမၼ်း။ သမ်ႉပဵၼ်ၼႂ်းထိူၼ်ႇ ငူးလူင်တူဝ်မႃးသၵ်းမၼ်းၼႃႇ၊ မႃးသၵ်း မၼ်းၵေႃႈႁူႉဢႃႈ၊ မိူဝ်ႈငူးမႃးၵေႃႈႁူႉဢႃႈ။ ၵူၺ်းၵႃႈ သဵင်တြႃးၼႆႉတႄႉ ဢမ်ႇပၼ်ၽၢတ်ႇႁူ။ ငူးမႃးၼႆႉၵေႃႈ ၵွႆးႁၢင်ႈလႄႈ၊ ငူးလူင်သမ်ႉမႃးၶူပ်းတိၼ်မၼ်းၼႃႇ ၵမ်းၼႆႉ ၶူပ်းၵႂႃႇယဝ်ႉလႄႈ ၵူဝ်သဵင်တြႃးၼႆႉ ပျၢတ်ႈၵႂႃႇထွမ်ႇ။ ငူးသၵ်း ငူးၶူပ်း ဢၼ်ဝႃႈ ၸဵပ်းႁႃႉ ဢမ်ႇၸဵပ်း။ ၸဵပ်း ၸဵပ်း ၶိုၼ်ႈ မူၺ်မူၺ် ၵႅၼ်ႇၵႅၼ်ႇ ၵွင်ႉလူင်မၼ်းၼၼ်ႉ ၶိုၼ်ႈမႃးတီႈၶၢင်ႈ ၶၢင်ႈဝေႇတၼႃႇႁႃႉ ထွမ်ႇတြႃးႁႃႉ။ ၸႂ်ႁိုဝ် ၸႂ်ၼႆႉ မီးတီႈတြႃးႁႃႉ၊ ၸႂ်ၼႆႉ မီးတီႈဝေႇတၼႃႇႁႃႉ၊ မီးတီႈတြႃး။ ၵႃႈၼႆႉၼႆႉ ၵႃႈယဝ်ႉမႄႈမၼ်းၼႆႉ ၸဵပ်းၵႃႈယဝ်ႉ။ ပေႃးၵဝ်တေႁွင်ႉ ၵူၼ်းတင်းလိုၼ်းတင်းၼမ် တေတိုၼ်ႇ ပၢင်တြႃးတေလု။ ပေႃးၵဝ်လၢတ်ႈလုၵ်ႈၵဝ် လုၵ်ႈၵဝ်သမ်ႉတေႁႆႈ ၵူၼ်းတင်းၼမ်တေတိုၼ်ႇ ၵူၼ်းထွမ်ႇတြႃးတေလု တႄႉ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးတေလု ၵွပ်ႈၵဝ်ၵေႃႉလဵဝ်ၵူၺ်း တၢႆၵႃႈယဝ်ႉယဝ်ႉ။ ၸိူင်ႉၼၼ် ဢမ်ႇတၵ်ႉသဵင်ႈ ၼင်ႈၵမ်းၶႂ်ႈၸဵပ်း ၸဵပ်း ၸဵပ်းၼၼ်ႉ ဝႆႉဢယေး ဝႆႉဢယေး ထွမ်ႇတြႃးဝႆႉ။ ၽိူဝ်ႇဝႃႈ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးယဝ်ႉယဝ်ႉ သုတ်းယဝ်ႉ ပေႃးၼႆၵေႃႈ ဝေႇတၼႃႇပၸ်ႉၸယႃႇ ၶဵဝ်ႈၵႂႃႇ ပေႃးၼႆၵေႃႈ တၼ်ႇႁႃႇမႃး၊ ဝေႇတၼႃႇၼိရေႃးတႃႇ တၼ်ႇႁႃႇၼိရေႃးတေႃး လုၵ်ႉဢဝ်ၵႃႈၼၼ်ႉ ပဵၼ်သေႃးတႃႇပၼ်ႇ သၵတႃႇၵႃႇမၼ်ႇ ပဵၼ်ၵႂႃႇၵမ်းလဵဝ် ၼေႃႈ။ ၶဵဝ်ႈၵႂႃႇၵႃႈၼႆႉၵေႃႈ ပဵၼ်သေႃးတႃႇပၼ်ႇၵႂႃႇယဝ်ႉၼႆ။ ဢေႃႈ ထွမ်ႇတြႃးႁႂ်ႈလႄႈ ပဵၼ်သေႃးတႃႇပၼ်ႇၵႂႃႇ။ သီႇၼႃႇတၼ်ႇတႃႇၼႆႉ ဝေႇတၼႃႇၵေႃႈယင်းႁိုဝ် ဢဝ်ဝေႇတၼႃႇၼုပႃႇတၼႃႇ သတိပထၢၼ်ႇ မၼ်းၵေႃႈဢမ်ႇဝၢင်းၵေႃႈ ၸဵပ်းၵေႃႈၸဵပ်းယူႇ။ တင်းၸဵပ်းလႄႈ တင်းသဵင်တြႃးၼႆႉ ဢၼ်လႂ်ၵႃႈၶၼ်ယႂ်ႇ။ သဵင်တြႃးၵႃႈၶၼ်ယႂ်ႇၼေႃႈ။ ၸဵပ်းၼႆႉ ယူႇၵႃႈလႂ်ၵေႃႈ ၸဵပ်းယူႇဝႆႉႁိုဝ်။ တြႃးၼႆႉ ယူႇၵႃႈလႂ် ၸင်ႇတေလႆႈထွမ်ႇၵူႈတီႈ လႆႈထွမ်ႇ။ ပေႃးၽြႃးဢမ်ႇပွင်ႇ ၸင်ႇတေလႆႈငိၼ်း။ ငူးသၵ်းတၢႆ ဢၼ်ဝႃႈၼႆႉ ယူႇၵႃႈလႂ်ၵေႃႈ ပေႃးတင်းၺႃးၵၼ်ယူႇ တီႈၼႆႈ တေလႆႈသၵ်းတၢႆယူႇဝႆႉ။ ငူးဢမ်ႇသၵ်းတၢႆၵေႃႈ ၶၼ်ႇထႃႇလူင်ၼႆႉ တေတၢႆယူႇဝႆႉ။ တြႃးၼၼ်ႉ တၢႆမႃးလၢႆပွၵ်ႈ ဢမ်ႇလႆႈၺႃးႁေပေႃး တႄႉဝႃႈ ၸုၼ်ႉၶၼ်ႇထႃႇလႄႈ သွမ်း ဢယေးယႂ်ႇႁႃႉ ဢမ်ႇယႂ်ႇႁႃႉ။ တႄႉ ယေႃးၵီႇၶဝ် ၼင်ႈထွမ်ႇတြႃး ၽွၼ်းၽိုၼ်ႉလၢႆပွၵ်ႈ ႁႃႉ။ တႄႉ မိူဝ်ႈၼင်ႈထွမ်ႇတြႃးၼႆႉ ၽိုၼ်ႉၼမ်ဢႃႈ။ တီႈၸဝ်ႈလႆႈတြႃးဝႆႉ။ ဢၼ်ၼႆႉၼႆႉ ယႃႇပေႁႂ်ႈပဵၼ်ဝိဝႃႇတ ပႅၵ်ႇပိူင်ႈၵၼ်ၼႆ။ မိူဝ်ႈၼႆႉ သပ်းလႅင်းပၼ် ယေႃးၵီႇၶဝ် ၸဵၼ်ႇၼပ်ႉဢႃႈ။ ပေႃးၸဵၼ်ႇၼပ်ႉၵေႃႈလႆႈ။ သႃႇထု သႃႇ